တွပ်ႇၶေႃႈထၢမ် သၢင်ႈလၢႆးလႆႈၼႂ်းၾဵတ်ႉသ်ပုၵ်ႉ ႁဵတ်းၸိူင်ႉႁိုဝ်ၼႆ ၸိူဝ်းပီႈၼွင်ႉၶဝ် ၶွမ်းမႅၼ်ႉမႃး ၶႃႈၵေႃႈတေၶိုၼ်းမႃး လိူၵ်ႈလိူၵ်ႈ ႁႂ်ႈၵေႃႈၶိုၼ်းတွပ်ႇၵႂႃႇၶႃႈၼေႃႈ။ ပဵတ်ႉၼႆႉၼႆၶႃႈၼေႃႈ ၼႂ်းၶၢဝ်းတၢင်း 3 လိူၼ် ၵူၼ်းၾေႃးလူဝ်းမၼ်းႁႄ ၵူၼ်းတိတ်းတၢမ်းမၼ်းႁႄ တင်းယွတ်ႈၶၢဝ်းယၢမ်းၵူၼ်းတူၺ်းမၼ်းၼႆႉ ၼႆၸိုင် ပေႃးဝႃႈမၼ်းဢမ်ႇတဵမ်ၼႆ ၶွင်ႉႁဝ်းၼႆႉ ဢမ်ႇၶၢမ်ႈပူၼ်ႉလႆႈၼႆ တၢင်ႇၸႂ်ႈယူႇ 5 ပီၼႆၶႃႈ။ ပေႃးဝႃႈသုၼ်ႇတူဝ်ၶႃႈၼႆ ၶႃႈႁဵတ်းမႃးၼႆ ယၢင်ႇၵေႃႈ ၼႂ်းၶၢဝ်းတၢင်း 3 လိူၼ်ၼႆႉ ၶၢမ်ႈ ၶၢမ်ႈပူၼ်ႉလႆႈၶႃႈၼႃႇ။ ႁႄႉၵေႃႈ ၵူၺ်းၵႃႈ သၢင်ႈလၢႆးလႆႈၶႃႈဢေႃႈ မိူၼ်ၸိူင်ႉၼင်ႇတူဝ်ၶႃႈၶႃႈၼေႃႈ။ ၼႆႉပဵၼ်တူဝ်ထူပ်းၶႃႈ။ ယဝ်ႉၵေႃႈ ဢၼ်ပဵၼ်ၶွင်ႉယူႇထုပ်ႉ ၼႆႉ တေႃႈၼင်ႇၶွင်ႉယူႇထုပ်ႉၼႆႉ ၶဝ်ဝႆႉပၼ်ၶၢဝ်းတၢင်း 1 ပီ ၼႆႉ တေႃႈၼင်ႇပူၼ်ႉ 1 ပီၵႂႃႇ တင်းတိုၵ်ႉၶိုၼ်းသၢင်ႈလႆႈၶႃႈၼေႃႈ။ ၼႆႉၶႃႈ လဵပ်ႈႁဵၼ်းမႃးယဝ်ႉယဝ်ႉၶႃႈ။ ႁႄႉၵေႃႈ ဢၼ်ၼႆႉ ဢမ်ႇမီးပၼ်ႁႃၶႃႈၼေႃႈ။ ဢၼ်ပဵၼ်တီႈ မၢင်ၸိူဝ်းၵေႃႈထၢမ်ဝႃႈ ပေႃးဝႃႈၵူၼ်းတိတ်းတၢမ်းႁဝ်းၵႃႈႁိုဝ် ၵူၼ်းတိတ်းတၢမ်းႁဝ်းၵႃႈႁိုဝ် ယဝ်ႉၵေႃႈ ယွတ်ႈၵူၼ်းတူၺ်းႁဝ်းၵႃႈႁိုဝ်ႁႄႉၵွၼ်ႇ ႁဝ်းၸင်ႇၵွႆႈတၢင်ႇတွၼ်ႈတႃႇတေသၢင်ႈငိုၼ်းလႆႈၼႆၶႃႈၼေႃႈ။ တေလႆႈ ဢၼ်ၼႆႉတေပဵၼ် ဢၼ်ၶဝ်တႅမ်ႈဝႆႉတီႈၼႂ်းၶေႃႈမုၼ်းၾဵတ်ႉသ်ပုၵ်ႉၶႃႈၼေႃႈ။ ဢၼ်ၼႆႉၼႆႉ ၵူၼ်းတိတ်းတၢမ်းႁဝ်းၼႆႉၼႆႉ တေမီးယူႇ 10,000 ၵွၼ်ႇၶႃႈၼေႃႈ။ ၾေႃးလူဝ်ႇဝႃႇ တေလႆႈမီး 10,000 ၵေႃႉ။ ယဝ်ႉၵေႃႈ ဢၼ်ပဵၼ်မိၼိတ်ႉ မဵတ်ႉၶႃႈၼေႃႈ ဢၼ်ပဵၼ်ၵူၼ်းတူၺ်းဝီႇတီႇဢူဝ်ႇႁဝ်းၼၼ်ႉ ၼႆႉ တေလႆႈမီးယူႇ 600,000 မိၼိတ်ႉၶႃႈ။ 600,000 မိၼိတ်ႉၶႃႈၼေႃႈ။ ပိူၼ်ႈတူၺ်းဢိတ်းၵေႃႈလႆႈ ဢွတ်းၵေႃႈယဝ်ႉ ၸိူင်ႉႁိုဝ်ၵေႃႈယဝ်ႉ ၶဝ်တေသွၼ် သွၼ်ၶႃႈႁႄႉ။ ယဝ်ႉၵေႃႈ ႁႂ်ႈတၢင်းႁိုင်မၼ်းၼႆႉ ပဵၼ် 600,000 မိၼိတ်ႉၶႃႈၼႃႇ။ ၶေႃႈထၢမ်ထႅင်ႈဢၼ်ၼိုင်ႈသမ်ႉ ပေႃးဢမ်ႇပိုတ်ႇယေးငိုၼ်းၼႆ ၸင်ႇၽုၺ်ႇပဵတ်ႉလၢႆးလႆႈ လႆႈၶႃႈႁႃႉၼႆၶႃႈ။ ဢၼ်ၼႆႉၼႆႉ တေလႆႈမီးပဵတ်ႉ တေလႆႈမီးပၢၼ်ႇၶႃႈ တေလႆႈမီးယေးငိုၼ်းၶႃႈၼႃႇ။ ပေႃးဢမ်ႇမီးယေးငိုၼ်း ၶဝ်ၵေႃႈဢမ်ႇၸၢင်ႈဢူၼ်းပၼ်ႁဝ်းတၢင်းလႂ်လႄႈ ၶဝ်ဢမ်ႇၸၢင်ႈဢဝ်မႃးသူင်ႇပၼ်တီႈႁိူၼ်းႁဝ်းၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ မၢင်ၸိူဝ်းၵေႃႈထၢမ်ဝႃႈ ႁဝ်းယူႇမိူင်းမၢၼ်ႈၶႃႈၼေႃႈ ႁဵတ်းလႆႈယူႇႁႃႉၼႆ။ ဢၼ်ၼႆႉႁဵတ်းလႆႈၶႃႈ ဢေႃႈ ဢမ်ႇမီးပၼ်ႁႃ။ ၵူၺ်းၵႃႈ ဢၼ်ပဵၼ် ပေႃးဝႃႈပဵတ်ႉႁဝ်းၼႆႉ ၶၢမ်ႈပူၼ်ႉလႆႈယဝ်ႉယဝ်ႉၼႆၸိုင် ႁဝ်းၶႃႈတေလႆႈဢဝ်ပဵတ်ႉႁဝ်းၼၼ်ႉ ဢၢပ်ႈပၼ် မိူင်းထႆးၵေႃႈလႆႈ ၵူၼ်းဢၼ်ယူႇမိူင်းထႆးၵေႃႈလႆႈ ဢမ်ႇၸိုင်ၵေႃႈ ၵူၼ်းဢၼ်ယူႇမိူင်းလႂ်ၵေႃႈလႆႈၶႃႈၼေႃႈ။ မိူင်းတီႈဢၼ်ၶဝ်ပိုတ်ႇပၼ်လၢႆးလႆႈ ၾဵတ်ႉသ်ပုၵ်ႉ ႁႂ်ႈၵေႃႈ ႁႂ်ႈၶဝ်သၢင်ႈလႆႈငိုၼ်းၼၼ်ႉၶႃႈ။ ယွၼ်ႉပိူဝ်ႈႁႃႉၼႆ ၾဵတ်ႉသ်ပုၵ်ႉ ဝႃႈဢဝ်ၶိုၼ်းမိူင်းမၢၼ်ႈ ဢဝ်ပၢၼ်ႇမိူင်းမၢၼ်ႈၵွင်ႉတႄႉ ဢမ်ႇလႆႈၶႃႈၼႃႇ။ မၢင်ၸိူဝ်းၵေႃႈထၢမ်ဝႃႈ တၢင်ႇဢဝ်ၶႄႇပေႇၵွင်ႉလႆႈယူႇႁႃႉၼႆ ၶႄႇပေႇဢမ်ႇၵွင်ႉလႆႈၶႃႈၼႃႇ။ ပေႃးဝႃႈဢဝ်ငိုၼ်းမိူင်းထႆး မိူၼ်ၸိူင်ႉၶႃႈၶႂ်ႈဢူၼ်းပၼ်ငိုၼ်းသူၼႆ ႁႂ်ႈၵေႃႈဢူၼ်းၶဝ်ႈၼႂ်းၶႄႇပေႇၼၼ်ႉတႄႉလႆႈယူႇၶႃႈ။ ၾဵတ်ႉသ်ပုၵ်ႉတႄႉ ဢမ်ႇဢူၼ်းပၼ်တီႈၼႂ်းၶႄႇပေႇၶႃႈၼႃႇ။ ယဝ်ႉၵေႃႈ ဢၼ်ၶႃႈလၢတ်ႈဝႃႈ ဢဝ်ပၼ် ဢၢပ်ႈပၼ်မိူင်းဢၼ်ပိုတ်ႇလၢႆးလႆႈၼႂ်းၾဵတ်ႉသ်ပုၵ်ႉလႆႈၼၼ်ႉ ၼႆၸိုင်ၼႆ တေလႆႈဢဝ်ပၢၼ်ႇမိူင်းၼၼ်ႉၵွင်ႉၶႃႈၼေႃႈ။ ပိူင်တႅၵ်ႈၶႃႈ တေၼိူင်းၼႄပၼ်မိူင်းထႆးၵူၺ်းၶႃႈၼေႃႈ ၸမ်ၸမ်ႁဝ်း။ ႁႄႉၵေႃႈ ပေႃးဝႃႈႁဝ်းယူႇမိူင်းမၢၼ်ႈ ႁႄႉၵေႃႈ ဢၼ်ပဵၼ်ၾဵတ်ႉသ်ပုၵ်ႉႁဝ်းၼႆႉ ၼႆႉမၼ်းၶၢမ်ႈပူၼ်ႉလႆႈယဝ်ႉ သၢင်ႈလၢႆးလႆႈလႆႈယဝ်ႉၼႆ ႁဝ်းၶိုၼ်းဢၢပ်ႈပၼ်ၵူၼ်းသေၵေႃႉၵေႃႉ တီႈၼႂ်းမိူင်းထႆးၶႃႈၼေႃႈ။ ႁႄႉၵေႃႈ ႁႂ်ႈမၼ်းပဵၼ်ဢႅတ်ႉမိၼ်းမၼ်း ႁႄႉၵေႃႈ ဢဝ်ပၢၼ်ႇမၼ်းၵွင်ႉႁႄႉၶႃႈၼေႃႈ။ ႁႄႉၵေႃႈ ၸူဝ်ႈၶိုၼ်းဢဝ်လၢႆးလႆႈၼႆႉ ၵူၺ်းၵႃႈ ဢၼ်ႁဝ်းၵႂႃႇဢၢပ်ႈပၼ်ၼၼ်ႉ တေလႆႈပဵၼ်ၵူၼ်းတီႈႁဝ်းယုမ်ႇၸႂ်ၶႃႈၼႃႇ။ ၵူၼ်းဢၼ်ႁဝ်းယုမ်ႇၸႂ်ၶႃႈ။ ပေႃးၵူၼ်းဢၼ်ႁဝ်းဢမ်ႇယုမ်ႇၸႂ်ၼႆ လွင်ႈငိုၼ်းၼႆႉ မၼ်းႁူဝ်ၶႆႈၶႃႈၼေႃႈ။ ဢၼ်ၼႆႉဢၼ်ၼိုင်ႈၶႃႈ။ မိူင်းတႆးယူႇဝၢၼ်ႈၼွၵ်ႈ တေႁဵတ်းႁိုဝ်၊ ယူႇဝၢၼ်ႈၼွၵ်ႈႁိုဝ် ယူႇဝၢၼ်ႈႁင်းၵေႃႈလႆႈ ယူႇၼႂ်းၸွၵ်းႁိုဝ် ယူႇၼႂ်းၸိူင်ႉႁိုဝ်ၵေႃႈလႆႈ၊ ပေႃးလႆႈဢိၼ်ႇထႃႇၼႅတ်ႉႁႄႉၵေႃႈ ႁဝ်းၶႃႈႁဵတ်းဝီႇတီႇဢူဝ်ႇလူင်းႁႄႉ ယဝ်ႉၵေႃႈ ၶိုၼ်ႈၼႂ်းဢိၼ်ႇထႃႇၼႅတ်ႉလႆႈၵေႃႈ ဢူဝ်ႇၶေႇၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ် ၸင်ႇတိုၵ်ႉသွၼ်လႆႈယူႇၶႃႈႁႃႉ ၼႆၶႃႈၼေႃႈ။ ၼႂ်းပၢင်သွၼ်ဢၼ်ၼႆႉ သွၼ်လႆႈယူႇၶႃႈ။ ဢမ်ႇမီးပၼ်ႁႃသင်ၶႃႈၼေႃႈ။ ၶဝ်ႈမိူဝ်ႈလႂ်ၵေႃႈလႆႈ ယွၼ်ႉပိူဝ်ႈသင်ဢၼ်ၼႆႉ ၶႃႈတင်ႈၵရုပ်ႉဝႆႉပၼ်ၵမ်းလဵဝ်ၶႃႈၼေႃႈ။ တေႁဵတ်းႁိုဝ်ႁႂ်ႈလႆႈငိုၼ်းၼႂ်းၾဵတ်ႉသ်ပုၵ်ႉ ၸွႆႈလၢတ်ႈပၼ်ၽွင်ႈ ၼႆၶႃႈၼေႃႈ။ ဢၼ်ၼႂ်းၾဵတ်ႉသ်ပုၵ်ႉၼႆႉ ၶဝ်ၸၢႆႇပၼ်ၸွမ်းလူၺ်ႈ ယွတ်ႈၵူၼ်းတူၺ်းဝီႇတီႇဢူဝ်ႇ ယဝ်ႉၵေႃႈ ဢၼ်ပဵၼ်ယွတ်ႈဢၼ်ၸေႃႇၺႃႇ ဢၼ်ပဵၼ်ၶူဝ်းၶွင် ဢၼ်ပိူၼ်ႈၸေႃႇၺႃႇ တီႈၼႂ်းၾဵတ်ႉသ်ပုၵ်ႉၼၼ်ႉၶႃႈၼေႃႈ။ ၶဝ်တေဢဝ်မႃးသႂ်ႇၸွမ်းဝီႇတီႇဢူဝ်ႇၶဝ် တေလႆႈၸွမ်းယွတ်ႈၸေႃႇၺႃႇ ၸိူဝ်းၼၼ်ႉပႃးၶႃႈၼႃႇ။ ၶဝ်ဢိင်ၼိူဝ်ႁဝ်းႁဵတ်းဝီႇတီႇဢူဝ်ႇႁႄႉၵေႃႈ လႆႈငိုၼ်းမႃးၶႃႈဢေႃႈ ၼႂ်းၾဵတ်ႉသ်ပုၵ်ႉၶႃႈၼေႃႈ။ ပွတ်းပွတ်းယမ်ယမ် ၶေႃႈၼႆႉၶႃႈၼေႃႈ။ ၶေႃႈၼႆႉ ၶွႆပီႈၼူၼ်းၶမ်း တႄႉယဝ်ႉၼႆၶႃႈၼေႃႈ။ ၼွင်ႉၼႆႉ ဢမ်ႇမေႃသေမဵဝ်းၼႆၶႃႈ။ ပီႈၵေႃႈ ဢမ်ႇၸႂ်ႈဝႃႈ ၵိူတ်ႇႁႄႉၵေႃႈ ပဵၼ်ႁႄႉမေႃမႃး မိူဝ်ႈဢွၼ်တၢင်းၶႃႈၼေႃႈ။ လမ်ႇလွင်ႈမၼ်းတႄႉၵေႃႈ ႁဝ်းသမ်ႉၶႂ်ႈမေႃယူႇႁႃႉ ၼၼ်ႉၵူၺ်းၶႃႈၼေႃႈ။ ပေႃးဝႃႈႁဝ်းၶႂ်ႈမေႃၼႆ ၼႂ်းမိူင်းၵူၼ်းလူင်ၼႆႉ ႁဝ်းႁႃႁဵတ်းႁႄႉၵေႃႈ ၽိုၵ်းလႆႈၶႃႈၼေႃႈ။ ၵွၼ်ႇတွၼ်ႈတႃႇတေမေႃၼၼ်ႉ ယွၼ်ႉပိူဝ်ႈႁႃႉၼႆ မိူဝ်ႈႁဝ်းၵိူတ်ႇမႃးၼၼ်ႉ ဢမ်ႇမေႃသေမဵဝ်းၵူႈၵေႃႉၶႃႈၼေႃႈ။ မေႃႁွင်ႉႁႆႈၵူၺ်း ၼၼ်ႉၼႃႇၼႆႉ။ ဢူဝ်ႇၶေႇ ၵမ်းၼႆႉ တွၼ်ႈၼင်ႇၵိၼ်ၵေႃႈ ဢူႈမႄႈတင်းလႆႈသွၼ်ၵိၼ်ႁႄႉၵွၼ်ႇ ႁဝ်းတင်ႈၵႂႃႇမေႃၵိၼ်ၶႃႈၼေႃႈ။ ယူႇမိူင်းႁူမ်ႈတုမ်မျၢၼ်ႇမႃႇၼႆႉ တေလႆႈငိုၼ်းယူႇႁႃႉ ၼွင်ႉ မီးဝိဝ်းၵႃႈႁိုဝ် တေလႆႈငိုၼ်းၶႃႈလႃႇ ၼႆၶႃႈၼေႃႈ။ ဝီႇတီႇဢူဝ်ႇ ပုၵ်ႉၼိုင်ႈလႄႈ ပုၵ်ႉၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ႁူဝ်လႄႈႁူဝ် ဢမ်ႇမိူၼ်ၵၼ်။ ယွၼ်ႉပိူဝ်ႈႁႃႉၼႆ တေမႃး တၢင်းပွတ်းတၢင်းယၢဝ်း ဝီႇတီႇဢူဝ်ႇ ပုၵ်ႉလႄႈပုၵ်ႉၵေႃႈ ဢမ်ႇတၢၼ်ႇၵၼ်ၵေႃႈ ႁင်းမၼ်း။ ယဝ်ႉၵေႃႈ ထႅင်ႈလွင်ႈတၢင်း တီႈၼႂ်းၾဵတ်ႉသ်ပုၵ်ႉၼၼ်ႉၵေႃႈ ႁင်းမၼ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဢၼ်ပဵၼ် ပေႃးဝႃႈ ယွတ်ႈဝိဝ်းႁဝ်းလႆႈသုင်ယူႇ ယွတ်ႈဝိဝ်းလႆႈသုင်ယူႇ ၵူၺ်းၵႃႈ ပေႃးဝႃႈ ၵူၼ်းတူၺ်းတႄႉတႄႉၼၼ်ႉ ဢမ်ႇမီးၼႆၵေႃႈ ၶဝ်တေဢမ်ႇတႅပ်းတတ်းသဵၼ်ႈၸႂ်ၸၢႆႇၶႃႈ။ ဝီႇတီႇဢူဝ်ႇမၢင်ဢၼ်ၼႆႉၶႃႈၼႃႇ ပေႃးတူၺ်း ယွတ်ႈဝိဝ်းမၼ်း ဢူဝ်ႈ မီးပဵၼ်ၵႃႈႁိုဝ်ၵႃႈႁိုဝ်ၼႆ မၼ်းတေမီးၶႃႈၼေႃႈ မီးၼမ်ၼမ်ဢႃႈၼႆ။ ၵူၺ်းၵႃႈ ၵူၼ်းတူၺ်းတႄႉတႄႉမၼ်းၼၼ်ႉၼႆ ႁဝ်းသမ်ႉၶိုၼ်းတူၺ်းလႆႈ တီႈၼႂ်းဢႅပ်ႉ ဢၼ်ပဵၼ်ဢၼ်ၼႆႉၶႃႈၼႃႇ။ ဢူဝ်ႇၶေႇ ၶႃႈတေဢဝ်ဢႅပ်ႉၶိုၼ်ႈဝႆႉပၼ် ႁဝ်းၶိုၼ်းတူၺ်းလႆႈတီႈၼႂ်းဢႅပ်ႉၼၼ်ႉ။ မိူၼ်ၼင်ႇဢၼ်ၶႃႈသပ်းလႅင်းၼႄပၼ် ဝီႇတီႇဢူဝ်ႇ ႁူဝ်ဢၼ်ၶႃႈၼႄပၼ် လၢႆးတၢင်းငိုၼ်းၶဝ်ႈ ဢၼ်တီႈၼႂ်းၾဵတ်ႉပုၵ်ႉ ဢၼ်ၾဵတ်ႉပုၵ်ႉၶဝ်ၸၢႆႇပၼ်ၶႃႈၼၼ်ႉၶႃႈၼေႃႈ။ ၵေႃႈတေလႆႈယူႇ ပေႃးပဵၼ်ငိုၼ်းတေႃႇလႃႇၶႃႈၼႃႇ ၵေႃႈတေလႆႈယူႇ 34 တေႃႇလႃႇၶႃႈ ၼႂ်းၶၢဝ်းတၢင်း 2 ဝၼ်းၶႃႈၼေႃႈ။ ၼႂ်းၶၢဝ်းတၢင်း 2 ဝၼ်း ၵေႃႈတေလႆႈယူႇ 34 တေႃႇလႃႇ။ ပေႃးဝႃႈ 34 တေႃႇလႃႇၼႆႉ ၼႆၸိုင် မၼ်းၵေႃႈတေမႃးမႅၼ်ႈဢဝ်တင်းငိုၼ်းထႆး 1,200 ၶႃႈၼေႃႈ။ တေလႆႈယူႇ 1,200 ၶႃႈ တၢင်ႇမႃးလႆႈ 2 ဝၼ်းယဝ်ႉ။ ၵမ်းၼႆႉ 1,200 ၼၼ်ႉသမ်ႉ တေမႃးမႅၼ်ႈၵၼ်တင်းငိုၼ်းမၢၼ်ႈ 101,694 ပျႃး ပေႃးပဵၼ်ၶၼ်ငိုၼ်းမိူဝ်ႈလဵဝ်ၶႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ဝီႇတီႇဢူဝ်ႇႁူဝ်လႂ်ႁူဝ် မၼ်းတေမိူၼ်ၵၼ်ၶႃႈ။ မၼ်းဢိင်ၼိူဝ်တၢင်းပွတ်းတၢင်းယၢဝ်းလႄႈ ဢိင်ၼိူဝ်လွင်ႈတၢင်းမၼ်းပႃးၶႃႈၼေႃႈ။ ၾဵတ်ႉပုၵ်ႉၶဝ်ၵေႃႈ ႁဵတ်းၸိူင်ႉႁိုဝ်ၸၢႆႇမိူၼ်ၵၼ်။ ယဝ်ႉၵေႃႈ ထႅင်ႈလွင်ႈၵေႃႈ မၢင်ၸိူဝ်းၼႆႉ ဝီႇတီႇဢူဝ်ႇမၢင်ႁူဝ်ၼႆႉ ႁဝ်းလိူၼ်ႈၵႂႃႇယဝ်ႉၶႃႈၼႃႇ။ ၵႂႃႇၺႃးဝီႇတီႇဢူဝ်ႇႁူဝ်ၼၼ်ႉၼႆႉ ႁဝ်းၵေႃႈတူၺ်း ပိုပ်ႉၼႆၼႃႇ ၼၼ်ႉတိုၵ်ႉၸဝ်ႈ ၼၼ်ႉတိုၵ်ႉ သူပ်းၵူၺ်းၵေႃႈ ႁဝ်းတမ်ႇတူၺ်းၶႃႈ ႁဝ်းၶိုၼ်းလိူၼ်ႈၶၢမ်ႈပႅတ်ႈၵေႃႈမီး။ ဢၼ်ဝီႇတီႇဢူဝ်ႇႁဝ်းဢမ်ႇၵဵဝ်ႇၶႃႈၼေႃႈ။ ဝီႇတီႇဢူဝ်ႇဢၼ်ဢွၵ်ႇမႃးတီႈၼႃႈၾူၼ်းႁဝ်းၵူႈဢၼ်ၼၼ်ႉ ႁဝ်းၵေႃႈဢမ်ႇတူၺ်းယူႇယဝ်ႉဢႃႇ။ ႁဝ်းၵေႃႈဢမ်ႇတူၺ်းၵူႈႁူဝ်ၶႃႈၼေႃႈ။ ႁဝ်းၵေႃႈၵႂႃႇတိတ်းၼႆ ပိုတ်ႇၺႃးဢိတ်းၼႆ ၵေႃႈၶိုၼ်းပၢၵ်ႇပႅတ်ႈ ၸိူင်ႉၼၼ်ၵေႃႈမီး။ ပေႃးပဵၼ်ၸိူင်ႉၼၼ်ၼႆ တၢင်းၾဵတ်ႉပုၵ်ႉၶဝ်ၵေႃႈ ဢမ်ႇၸၢင်ႈၸၢႆႇငိုၼ်းၶႃႈၼေႃႈ။ ၶဝ်ၵေႃႈဢမ်ႇၸၢႆႇငိုၼ်းၵႂႃႇ ၶႂ်ႈဝႃႈမၼ်းလႆႈၵေႃႈ ၵွပ်ႈၼၼ်လႄႈ မၼ်းတေမီးဝႃႈ ယွတ်ႈဢၼ်ၵူၼ်းတူၺ်းတႄႉတႄႉ ၵူၼ်းတူၺ်းတဵမ်တဵမ် ၵူၼ်းတူၺ်းတႄႉတႄႉ မၼ်းလႆႈမီးၵႃႈႁိုဝ်ၼႆ မၼ်းတူၺ်းၶေႃႈမုၼ်းမၼ်းလႆႈတီႈၼႂ်းဢႅပ်ႉဢၼ်ၶႃႈၼႄၼႆႉၶႃႈၼႃႇ။ ယဝ်ႉၵူၼ်းတူၺ်း 3 သႅၵ်ႉၵၢၼ်ႉ လူးမီးၵႃႈႁိုဝ် ၵူၼ်းတူၺ်း 1 မိၼိတ်ႉ လူးမီးၵႃႈႁိုဝ်ၼႆ တေပဵၼ်ၸိူင်ႉၼၼ်ၶႃႈ။ ဢူဝ်ႇၶေႇ ယဝ်ႉၵေႃႈ ပီႈၼူၼ်းၶမ်းၶႃႈ ၾဵတ်ႉၼွင်ႉဢမ်ႇမိူၼ်ပီႈၶႃႈၼႆၶႃႈၼေႃႈ။ ဢၼ်ၶႃႈၼႄၵႂႃႇၼၼ်ႉၶႃႈၼႃႇ မိူဝ်ႈဝၼ်းဢၼ်ၶႃႈၼႄၵႂႃႇၼၼ်ႉ ၼႆ ယွၼ်ႉပိူဝ်ႈတူဝ်ၶႃႈ ဢဝ်ပၢၼ်ႇၶႃႈၵွင်ႉ ဢဝ်ယေးငိုၼ်းၶႃႈၵွင်ႉယဝ်ႉယဝ်ႉ ႁႄႉၵေႃႈ မၼ်းတၢင်ႇဝႃႈ ယဝ်ႉၵေႃႈ သၢင်ႈလၢႆးလႆႈဝႆႉယဝ်ႉ ပိုတ်ႇ ယဝ်ႉၵေႃႈ ၶွင်ႉၾဵတ်ႉပုၵ်ႉၶႃႈၵေႃႈ မၼ်းၶၢမ်ႈပူၼ်ႉလႆႈ တွၼ်ႈတႃႇတေသၢင်ႈလၢႆးလႆႈယဝ်ႉလႄႈၼႆၸိုင် မၼ်းတၢင်ႇၵႆႉပဵၼ်ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈပဵၼ်ၾဵတ်ႉပုၵ်ႉၽဵၼ်ႈၽဵၼ်ႈၵူၺ်း ၾဵတ်ႉပုၵ်ႉထမ်ႇမတႃႇ ၾဵတ်ႉပုၵ်ႉၽဵၼ်ႈၽဵၼ်ႈလီလီ လူၺ်ႈတီႈႁဝ်းၶႃႈ ႁဝ်းဢမ်ႇတပ်ႉ ႁဝ်းဢမ်ႇပႆႇလႆႈၵွင်ႉယေးငိုၼ်းပၢၼ်ႇႁဝ်းဝႃႈ ၸိူင်ႉၼၼ်လႄႈသင်ႁႃႉၼႆ မၼ်းတေဢမ်ႇဢွၵ်ႇမႃးၸိူင်ႉၼင်ႇၶႃႈၼၼ်ႉၶႃႈၼႃႇ။ ဢူဝ်ႇၶေႇ ယွၼ်ႉပိူဝ်ႈၶႃႈၵွင်ႉဝႆႉယဝ်ႉလႄႈ မၼ်းတၢင်ႇၵႆႉဢွၵ်ႇမႃးၸိူင်ႉၼၼ်ႁႂ်ႈၼႆၶႃႈ။ ပဵတ်ႉပီႈလဵင်ႉလႅတ်ႇၵေႃႈ ၶၢမ်ႈပူၼ်ႉႁႄႉ ၶႃႈတိုၵ်ႉၵွင်ႉပၼ် တမ်ႇပႆႇလႆႈဝူင်ႈၶႃႈ။ ဢဝ်ပိုတ်ႇလၢႆးလႆႈလႆႈယဝ်ႉၶႃႈ။ မၼ်းၵေႃႈတေမီးလၢႆၶၵ်ႉလၢႆတွၼ်ႈၼႃႇၶႃႈၼေႃႈ ဝႃႈႁဝ်းတေလႆႈသႂ်ႇတီႈယူႇသင်သင် ဝႃႈသႂ်ႇပၢၼ်ႇ သႂ်ႇဢီႈသင်ထႅင်ႈၼႆ မၼ်းတေမီးလၢႆလၢႆၶၵ်ႉတွၼ်ႈၶႃႈ။ တေလႆႈသႂ်ႇဢီႈသင်ၵေႃႈ မၢႆၾၢင်တူဝ်ဝႃႈ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉဢၼ်ၼိုင်ႈၶႃႈ။ မၼ်းၵွပ်ႈၼၼ်လႄႈ မၼ်းဢမ်ႇမိူၼ်ၼႆၶႃႈ။ ၶႃႈၶႂ်ႈဝႃႈၼႆၵေႃႈ ၶွမ်ႇမႅၼ်ႉထႅင်ႈဢၼ်ၼိုင်ႈဝႃႈ တေလႆႈသွၼ်တႃႇလၢႆလိူၼ် ၸင်ႇၵွႆႈမေႃ လၢႆလိူၼ်လၢႆပီ ၸင်ႇၵွႆႈမေႃၼႆ။ ပေႃးဝႃႈႁဝ်းတင်ႈၸႂ်လီလီၼႆ ၼႂ်းၶၢဝ်းတၢင်းလိူၼ်လဵဝ်ၵေႃႈ ႁဝ်းႁဵတ်းလႆႈယဝ်ႉၶႃႈၼႃႇ။ ပေႃးဝႃႈႁဝ်းလႆႈၶိုၼ်ႈပၢင်သွၼ်မၼ်းတႄႉတႄႉႁႄႉ ယဝ်ႉၵေႃႈ ႁဝ်းၵေႃႈလူင်းမိုဝ်းႁဵတ်းသၢင်ႈတႄႉတႄႉၶႃႈ။ တွၼ်ႈတႃႇၶႃႈတႄႉၵေႃႈၼႆ ၶႃႈၵေႃႈဢမ်ႇယၢမ်ႈၶိုၼ်ႈပၢင်သွၼ်မၼ်းမႃးမိူၼ်တၢင်း ယဝ်ႉၵေႃႈ ၽိုၵ်းႁႂ်ႈၵေႃႈ လမ်းလိမ်းႁဵတ်းမႃးတႃႇသေႇ လူၺ်ႈတီႈ မၢင်ဢၼ်ၵေႃႈ ႁႂ်ႈၽိတ်းႁႂ်ႈထုၵ်ႇလူင်းမႃးတိၵ်းတိၵ်းၼႆ ၸဵမ်မိူဝ်ႈ တွၼ်ႈတႃႇၶႃႈတႄႉၶႃႈၼေႃႈ ၸဵမ်မိူဝ်ႈၶႃႈမႃးမိူင်းထႆး ၸဵမ်မိူဝ်ႈပီ 2019 ၼၼ်ႉၼေႃႈၶႃႈ ၵေႃႈလႆႈ 4 ပီယဝ်ႉၶႃႈၼေႃႈ။ ၸမ်လႆႈ 4 ပီယဝ်ႉ ပေႃးလိူၼ် 8 ၼႆႉၵေႃႈ ၵွပ်ႈၼၼ်လႄႈ ၶႃႈၼႆႉ တေၽဵၼ်ႇႁင်းၵူၺ်းၶႃႈၼႆႉ ၼႂ်းၶၢဝ်းတၢင်း 4 ပီၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ဢၼ်ၶႃႈႁဵတ်း လူင်းမိုဝ်းႁဵတ်းသၢင်ႈတႄႉတႄႉၼႆႉ ၼႆၸိုင်ၼႆႉ တေၸႃႉႁူဝ်ဝီႇတီႇဢူဝ်ႇၶႃႈ ဢၼ်တေၸႃႉဢွၼ်တၢင်းသုတ်းၼၼ်ႉ ၼႆႉတေပဵၼ်ယူႇ ဝီႇတီႇဢူဝ်ႇ မိူဝ်ႈၾႅပ်ႉဝႃႇရီႇၶႃႈၼေႃႈ မိူဝ်ႈလိူၼ်ထီႉ 2 မိူဝ်ႈလိူၼ်ထီႉ 2 ပီၵၢႆၶႃႈၼေႃႈ ၵေႃႈလိူၼ်ထီႉ 2 4 5 လိူၼ်ထီႉ 2 3 4 5 ၵေႃႈပီပၢႆ 3 လိူၼ်ၶႃႈၼေႃႈ ၶႃႈတၢင်ႇဝီႇတီႇဢူဝ်ႇႁူဝ်ၼၼ်ႉမႃးၶႃႈၼႃႇ။ ဢွၼ်တၢင်းသုတ်းၼႂ်းပဵတ်ႉ ဢၼ်ၵူႈၵေႃႉႁၼ်ယူႇမိူဝ်ႈလဵဝ်ၼႆႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ယွၼ်ႉပိူဝ်ႈသင်လႄႈၶႃႈ ဢဝ်ၶၢဝ်းတၢင်း 4 ပီႁႄႉၵေႃႈ လဵပ်ႈႁဵၼ်းမႃး တွၼ်ႈတႃႇတေ တင်ႈတႄႇ တွၼ်ႈတႃႇတေမေႃ မိူၼ်ၼင်ႇမိူဝ်ႈလဵဝ်ၼႆႉလႃႇၼႆ ယွၼ်ႉပိူဝ်ႈဝႃႈ ၶႃႈဢမ်ႇလႆႈၶိုၼ်ႈပၢင်သွၼ်မၼ်း ၵွပ်ႈၼၼ်လႄႈ ၶႃႈလႆႈၸိူင်ႉထိုင်ၶႃႈၼေႃႈ။ ၶႃႈဢမ်ႇလႆႈၶိုၼ်ႈပၢင်သွၼ် ဢမ်ႇမီးၵူၼ်းဝႃႈ ႁဵတ်းၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆ ၶႃႈဢမ်ႇလႆႈႁဵတ်းၸိူင်ႉၼၼ်မႃးမိူၼ်တႃႉ။ မၼ်းမိူၼ်ႁိုဝ်လႃႇၼႆ မၢင် ဢမ်ႇၶိုၼ်ႈပၢင်သွၼ်ၼႆ ႁဝ်းၶႃႈမေႃလႆႈၶႃႈဢေႃႈ။ ယဝ်ႉၵေႃႈ ဢၼ်ၶိုၼ်ႈပၢင်သွၼ်မၼ်းႁႂ်ႈ ဢမ်ႇၶိုၼ်ႈပၢင်သွၼ်ၼႆ မၼ်းပိူင်ႈၵၼ်ၸိူင်ႉႁိုဝ်လႃႇၼႆ မၼ်းမိူၼ်ၵၼ်တင်းႁဝ်းၶႃႈ မီးၵႃးႁႄႉ ဢမ်ႇမီးၵႃးၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၵႃး ၼႆၸိုင်ၼႆ ႁဝ်းၶႂ်ႈၵႂႃႇထိုင်တီႈၼၼ်ႈၼႆၵေႃႈ ႁဝ်းၶီႇၵႃးႁႂ်ႈပိုတ်ႇၼႆ ႁဝ်းၶႂ်ႈ ၼႂ်းၶၢဝ်းတၢင်း 1 ၸူဝ်ႈမူင်းၼႆ 2 ၸူဝ်ႈမူင်း ႁဝ်းၶႂ်ႈထိုင်တီႈၼၼ်ႈၼႆၵေႃႈ မၼ်းၵေႃႈထိုင်ၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈ ႁဝ်းဢမ်ႇၶီႇၵႃး ႁဝ်းသမ်ႉပႆလိၼ်ဢဝ် ၼႆၸိုင်ၼႆ မၼ်းၵေႃႈယူႇတီႈဢိင်ၼႆ ႁဝ်းပႆလိၼ်ၼၼ်ႉၶႃႈၼေႃႈ။ ဝႃႈႁဝ်းတေၸဵဝ်းၽႅဝ်ႁႃႉၼၼ်ႉၽႅဝ်ၼိုင်ႈ ဢိင်ၼိူဝ်ဝႃႈ ႁဝ်းပႆလိၼ်ၵႂႃႇႁႃႉ ၶီႇလေႃႉၵႂႃႇႁႃႉ ၶီႇလူတ်ႉၶိူင်ႈၵႂႃႇႁႃႉ ၶီႇၵႃးၵႂႃႇႁႃႉၼၼ်ႉၶႃႈ တီႈႁဝ်းၶႂ်ႈၽႅဝ်ၼၼ်ႉ ၼႆၵေႃႈ တွၼ်ႈၼင်ႇၼၼ်ၼႃႇ။ လၢႆပီလၢႆလိူၼ်တေမေႃၼၼ်ႉ ၼႆ ယူႇတီႈဝႃႈ ႁဝ်းၶႃႈၽိုၵ်းဢဝ်ႁင်းၵူၺ်းႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈႁဵတ်းၸိူင်ႉႁိုဝ်ႁႄႉၵေႃႈ လဵပ်ႈႁဵၼ်းႁႃႉ ဝႃႈၸိူင်ႉၼၼ်ၵေႃႈ ႁဝ်းၶိုၼ်ႈပၢင်သွၼ်မၼ်းႁႄႉၵေႃႈ သွၼ်ၵမ်းသိုဝ်ႈလူၺ်ႈ ၼႂ်းပၢင်သွၼ်ၼၼ်ႉ သွၼ်ပၼ်ၵူႈၸိူဝ်ႉၵူႈလွင်ႈဝႆႉႁႃႉၼႆ မၼ်းဢိင်ၼိူဝ်တီႈၼၼ်ႈပႃးၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ မၢင်ၸိူဝ်း ပေႃးပဵၼ်တီႈၼႂ်းပၢင်သွၼ်ၶႃႈၼႃႇ ပၢင်သွၼ်ၼႆႉ သွၼ်ပၼ်ၸႂ်ဢႃႉ ၵူၺ်းၵႃႈ တွၼ်ႈတႃႇတေလႆႈၼၼ်ႉၼႆ ဢိင်ၼိူဝ်ၵေႃႉၼၼ်ႉ ႁဵတ်း လူင်းမိုဝ်းႁဵတ်းသၢင်ႈပႃးၶႃႈ။ တႄႉတႄႉမၼ်းၼႆႉ ၼႂ်းပၵ်းပိူင်ၾဵတ်ႉပုၵ်ႉၼႆႉ မၼ်းတေဢမ်ႇႁႂ်ႈ မၼ်းတေဢမ်ႇမီးၶေႃႈၵႂၢမ်းၼႃႇ။ တွင်းၵူႈၵေႃႉ ယၢမ်ႈႁၼ်ၺႃးၵေႃႈဢမ်ႇႁူႉ။ ပေႃးဝႃႈပဵၼ်ဢၼ်ၼွၵ်ႈမိူင်းဝႃႈၸိူင်ႉၼႆၶႃႈၼႃႇ ၶဝ်တေလၢတ်ႈၼႆႉ မၼ်းၼိုင်ႈ ၵႂၢမ်းတႆးသိၼ်ႇတႆးသိူဝ်ႇၸိူင်ႉၼႆ ၶဝ်တေ တိုတ်ႉ တိုတ်ႉၼႆႉ မၼ်းတေမီးဢၼ်ၼႆႉၶႃႈၼႃႇ။ ယႃႇပေဝႃႈႁၢင်ႈၵႂၢမ်းထႆးဝႃႈၸိူင်ႉၼႆ ၸိူဝ်းဢၼ်ႁဵတ်းဝႆႉဢၼ်ၼႆႉၵေႃႈ ၾၢင်ႉၶႃႈၼေႃႈ ဢမ်ႇၸၢင်ႈဝႃႈလႄႈ ဝႃႈပၢၵ်ႇပီ ပၢၵ်ႇပီ ပၢၵ်ႇပီပူၼ်ႉမႃးမိူဝ်းၼႃႈ ၼႆၸိုင် ယင်းၵေႃႈ မၢင်ၽွင်ႈ တႆးႁဝ်း တေၶိုၼ်ႈယႂ်ႇ ၶိုၼ်ႈယႂ်ႇ ႁႄႉ ယဝ်ႉၵေႃႈ ဢၼ်ပဵၼ် AI ၵေႃႈ တေႁူႉၸၵ်း တေပွင်ႇၵႂၢမ်းတႆးၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ပေႃးထိုင်ၶိင်ႇၼႆႉမႃးၼႆႉ ၸၢင်ႈတေႁုပ်ႈၵႂႃႇမူတ်းမူတ်းဢႃႉ ၸိူဝ်းၶွမ်ႇမႅၼ်ႉ ဢမ်ႇလီသႂ်ႇပိူၼ်ႈ ဢမ်ႇၸိုဝ်ႈၵေႃႈ ဢၼ်ပဵၼ် တႄႉ ၶွမ်ႇမႅၼ်ႉ တႆးသိၼ်တႆးသိူဝ်ႇ သႂ်ႇပိူၼ်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ဝႃႈတႆးသိၼ်တႆးသိူဝ်ႇ ဝႃႈၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ ဢၼ်ၼိုင်ႈ ၵူၺ်းၵႃႈ ဢမ်ႇၸၢင်ႈဝႃႈ ထႅင်ႈပၢၵ်ႇပီ မၢင်ၽွင်ႈ IT ဢႅင်ႇဢေႃႈ IT တေဢမ်ႇတၼ်းႁူႉၸၵ်းၶႃႈဝႆႉၵေႃႈ ယွၵ်ႇယွၵ်ႇၶႃႈၼေႃႈ ၸၢင်ႈပဵၼ်လၢႆလၢႆမဵဝ်းၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼေႃႈ ၼွင်ႉၶဝ်ၶွမ်ႇမႅၼ်ႉမႃး ဢၼ်ၼႆႉၵေႃႈ ၶႃႈဝူၼ်ႉဝႃႈ ၶႃႈၵေႃႈၶႂ်ႈလၢတ်ႈပႃးမိူၼ်ၵၼ်ၶႃႈၼေႃႈ။ ႁဝ်းႁၢမ်ႈမေႃလဵၼ်ႈႁႂ်ႈသဵင်ႈငိုၼ်းၵူၺ်းလႄႈ ၾဵတ်ႉပုၵ်ႉၼႆႉ ၼႆၶႃႈၼေႃႈ။ ၶႃႈၶႂ်ႈလၢတ်ႈဝႃႈတႄႉၵေႃႈ ဢၼ်ပဵၼ် ႁဝ်းလဵၼ်ႈႁႂ်ႈသဵင်ႈငိုၼ်းၼၼ်ႉၼႆ တွၼ်ႈၼႃႈမၼ်းတေၵိုင်ႇၵၼ်တင်းႁဝ်းသဵင်ႈငိုၼ်းၼၼ်ႉ ၼႆ ႁဝ်းၶႃႈၵႂႃႇတူၺ်းႁၢင်ႈ ဢၼ်ၼၼ်ႉၵေႃႈ ဢိင်ပႃးၶႃႈၼႃႇ။ မၢင်ၸိူဝ်းၼႆႉ ႁဝ်းၶႃႈသႂ်ႇငိုၼ်းၾူၼ်း ၼႆ ႁဝ်းသမ်ႉၵႂႃႇတူၺ်း ဢၼ်ဢမ်ႇလီဢမ်ႇငၢမ်း ဢၼ်ႁဵတ်းႁႂ်ႈၸႂ်ႁဝ်းၸႃႉတင်းဝၼ်း မၢင်မဵဝ်းၼႆႉၶႃႈၼႃႇ။ ႁဝ်းတိုၼ်ႇမႃး ဝႃႈၸိုၼ်ႈၸိုၼ်ႈသႂ်သႂ် မႃးပိုတ်ႇၾူၼ်း ၼႆ ႁဝ်းတိုၼ်ႇမႃးၼႆ ၵမ်ႈၼမ် ႁဝ်းတေၸႂ်ႉတိုဝ်းၾူၼ်းၵမ်းလဵဝ် ႁဝ်းမႃးတူၺ်းၾူၼ်းၼႆ ဢူဝ်ႈ ဢၼ် မၼ်းပဵၼ်ၸိူင်ႉၼႆဝႃႈ ႁိုဝ် ၵႂႃႇၼႆဝႃႈ ဢူဝ်ႈ ၵႂႃႇဢဝ် ၼႆႉ မၼ်းပဵၼ်ၸိူင်ႉၼၼ်ၼႆ ဢဝ် ၸႂ်ႈတႄႉ ၸႂ်ႈလွင်ႈႁဝ်းသေဢိတ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းဢၼ်ႁဵတ်းမၼ်းၵေႃႈ ႁဵတ်းတွၼ်ႈတႃႇတေလႆႈဝိဝ်းဢႃႈ ၸိူင်ႉၼႆၵေႃႈ မၼ်းတေၸၢင်ႈမီးၶႃႈၼေႃႈ။ မႃးပဵၼ်ၸိူင်ႉၼၼ်ၼႆ ဢူဝ်ႈ ၸႂ်ႈၵေႃႈၸႂ်ႈႁႃႉ ၼႆႁႂ်ႈၵေႃႈ ႁဵတ်းၵေႃႈႁဵတ်းၵၢၼ်လႆႈ မၢင်ၸိူဝ်းႁၼ်ယဝ်ႉ တူၺ်းတူဝ်ၶိုၼ်ႈၵွပ်ႈမၼ်းဝႃႈ ၸိူင်ႉၼႆၶႃႈၼေႃႈ။ ႁႂ်ႈၵေႃႈၸႂ်ၸႃႉဝႃႈ ၸိူင်ႉၼၼ်။ တႄႇဝႃႈ ဢၼ်ဝႃႈႁဵတ်းႁႂ်ႈသဵင်ႈငိုၼ်းၼၼ်ႉ ၼႆၸိုင် တႄႇဝႃႈ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈမႅတ်ႈၼႆႉမၼ်းႁႂ်ႈလႆႈ ႁဝ်းတေသၢင်ႈတူဝ် ႁႂ်ႈၵေႃႈ ႁႂ်ႈလႆႈငိုၼ်းတီႈၾဵတ်ႉပုၵ်ႉႁႃႉ ဢမ်ႇၸႂ်ႈၵေႃႈ ႁဝ်းတေၶၢႆၶူဝ်းႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈတေႁႂ်ႈမၼ်းလႆႈတၢင်းႁူႉႁႃႉ ၼႆၶႃႈဝႃႈတႄႉၵေႃႈ ႁဝ်းလိူၵ်ႈလႆႈၼႃႇၼေႃႈ ဝႃႈႁဝ်းတေၶႂ်ႈတူၺ်းႁၢင်ႈ ႁဝ်းၶႂ်ႈတူၺ်းဢၼ် ႁဝ်းၶႂ်ႈတူၺ်းၸိူင်ႉႁိုဝ် တွၼ်ႈတႃႇႁဝ်းတေလႆႈမႅတ်ႈ ႁႂ်ႈၵေႃႈ ၵိုင်ႇၵၼ်တင်းငိုၼ်းၾူၼ်း ဢၼ်ႁဝ်းသႂ်ႇၵႂႃႇၼၼ်ႉၶႃႈၼေႃႈ။ ယဝ်ႉၵေႃႈ မီးၶေႃႈထၢမ်ထႅင်ႈဢၼ်ၼိုင်ႈဝႃႈ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈၶေႃႈထၢမ်ၼႂ်းၶွမ်ႇမႅၼ်ႉၶႃႈၼေႃႈ၊ ပီႈၶဝ်တၵ်ႉၶဝ်ႈမႃးတီႈၼႂ်းသုၼ်ႇတူဝ်ၶႃႈသေၵေႃႈ မႃးလၢတ်ႈဝႃႈ ၶႃႈၵေႃႈတေဢမ်ႇဢဝ်ၸိုဝ်ႈလူင်းဢဝ်ၶႃႈၼေႃႈ၊ ယွၼ်ႉပိူဝ်ႈႁႃၼႆ မၢင်ၵေႃႉၵေႃႈၵတ်ႉ မၢင်ၵေႃႉၵေႃႈ တေၶႂ်ႈႁူႉမိူၼ်ၵၼ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ၶွပ်ႈၸႂ်ၶေႃႈထၢမ်ပီႈၶဝ်ၶႃႈၼေႃႈ၊ တွၼ်ႈတႃႇၵူႈၵေႃႉၵေႃႈ တေလႆႈႁူႉပႃးၵႂႃႇ။ ဢမ်ႇမီးတၢင်းမေႃသင်ဝႃႈ တႄႉတႄႉဝႃႈ ၸင်ႇတေႁဵတ်းလႆႈယူႇၶႃႈႁႃႉဝႃႈ၊ ယဝ်ႉ ၸင်ႇတေႁဵတ်းလႆႈယူႇႁႃႉ ၸင်ႇတေႁဵတ်းလႆႈယူႇႁႃႉ ၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁဝ်းၶႃႈထဝ်ႈယဝ်ႉ ဢမ်ႇပေႃးႁတ်းလူင်းဝီႇတီႇဢူဝ်ႇၶႃႈ ၼႆၶႃႈ။ ဢၼ်ပဵၼ်ၾဵတ်ႉပုၵ်ႉ ၸၢႆႇပၼ်ငိုၼ်းၼႆႉ ၸွမ်းလူၺ်ႈယွတ်ႈဝိဝ်း ၸွမ်းလူၺ်ႈလွင်ႈႁဵတ်းဝီႇတီႇဢူဝ်ႇ ႁႂ်ႈၵေႃႈၸၢႆႇပၼ်ငိုၼ်းၶႃႈ။ တၢင်ႇၶႅပ်းႁၢင်ႈၸိူင်ႉၼႆၼႆႉ ဝီႇတီႇဢူဝ်ႇၶဝ် ဢမ်ႇၸႂ်ႈ ၾဵတ်ႉပုၵ်ႉၶဝ် ဢမ်ႇလႆႈၸၢႆႇပၼ်ငိုၼ်းၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇႁတ်းႁဵတ်း ၼႆၸိုင်ၼႆ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ႁႂ်ႈၵေႃႈၸၢႆႇပၼ်ႁဝ်းၶႃႈၼႃႇ။ ၼႆၵေႃႈ ႁဝ်းၶႃႈတေလႆႈႁူႉဝႆႉၼၼ်ႉၼႃႇၼေႃႈ။ ႁဝ်းၶႃႈၶႂ်ႈလႆႈငိုၼ်း ႁဝ်းၶႃႈၶႂ်ႈလႆႈငိုၼ်းၵူၼ်း ႁဝ်းၶႃႈၶႂ်ႈလႆႈငိုၼ်းၵႃႈႁဵတ်းႁိူၼ်းၵေႃႈ ႁဝ်းၵေႃႈၵႃႈလႆႈမေႃႁဵတ်းႁိူၼ်းသေၵွၼ်ႇ ႁဝ်းထိုင်တေလႆႈ ဢၼ်ပဵၼ် ငိုၼ်းၵႃႈႁဵတ်းႁိူၼ်းၼၼ်ႉၼႃႇၼေႃႈ။ တႄႇဝႃႈၼႆၵေႃႈ ၶဝ်ၵေႃႈတေၸၢႆႇၸွမ်းလူၺ်ႈလွင်ႈႁဵတ်းဝီႇတီႇဢူဝ်ႇၸိူင်ႉၼႆၶႃႈ။ ဢူဝ်ႇၶေႇ ယဝ်ႉၵေႃႈ ထႅင်ႈဢၼ်ၼိုင်ႈ တေပဵၼ် ပီႈယွတ်ႈၽိူၼ်ႇၼုမ်ႇၶႃႈၼေႃႈ လၢတ်ႈဝႃႈ ဢလူဝ်ႇ လႆႈၼမ်တႄႉၶႃႈ သွၼ်ပၼ်လၢႆးမၼ်းၽွင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈႁႃၶႃႈ ၶႂ်ႈလၢတ်ႈၼႆ မိူဝ်ႈၶႃႈယူႇတီႈဝၢၼ်ႈၶႃႈၼေႃႈ မိူဝ်ႈၶႃႈယူႇတီႈဝၢၼ်ႈ တီႈမိူဝ်ႈၶႃႈယူႇတီႈဝၢၼ်ႈ ပီႈယွတ်ႈၽိူၼ်ႇၼုမ်ႇ ပဵၼ်ဢၢႆႇတေႃႇၶႃႈ ၵေႃႉၼိုင်ႈၶႃႈ။ ဢေႃႈ ယဝ်ႉၵေႃႈပဵၼ် ယွၼ်ႉပိူဝ်ႈႁၢင်ႈလႃႇၼႆ ၶႃႈၼႆႉၵဵဝ်ႇတူၺ်း ဢၼ်ပဵၼ် ပီႈယွတ်ႈၽိူၼ်ႇၼုမ်ႇ ၶဝ်ပဵၼ်သဵင်တႆး ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဝႃႈပီႈယွတ်ႈၽိူၼ်ႇၼုမ်ႇ လၢတ်ႈၵဵဝ်ႇၵပ်းလူၺ်ႈလွင်ႈလၢႆးသၢင်ႈ ဢီႈသင်ၼႂ်းဢွၼ်ႇလၢႆး ဝႃႈၸိူင်ႉၼႆ ၶႃႈတေၵဵဝ်ႇတူၺ်းၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ မိူဝ်ႈဢွၼ်တၢင်း မိူဝ်ႈၶႃႈယူႇတီႈဝၢၼ်ႈၶႃႈၼေႃႈ ပီႈယွတ်ႈၽိူၼ်ႇၼုမ်ႇ ယၢမ်ႈသပ်းလႅင်းၼႄလွင်ႈမႅၵ်ႉ မၢႆႇၶရူဝ်ႇၾူၼ်းၶႃႈၼေႃႈ ဢၼ်တေတီႉသဵင်ၼၼ်ႉ မီးၶေႃႈထၢမ် တီႈၽူႈပၼ်ႁႅင်းၶႃႈၼေႃႈ လၢတ်ႈဝႃႈ ပေႃးႁဝ်းၶႃႈၶႂ်ႈတီႉသဵင်ဝႃႈၸိူင်ႉၼႆ ႁဝ်းၶႃႈတေၸႂ်ႉမႅၵ်ႉၸိူင်ႉႁိုဝ်လီၽွင်ႈ ၸိူင်ႉၼႆ ပီႈယွတ်ႈၽိူၼ်ႇၼုမ်ႇ ႁဵတ်းဝီႇတီႇဢူဝ်ႇ တွပ်ႇၵႂႃႇဝႃႈ ပေႃးႁဝ်းၶႂ်ႈၸႂ်ႉတိုဝ်း တွၼ်ႈတႃႇတေတီႉသဵင်ဝႃႈ ႁဵတ်းဝီႇတီႇဢူဝ်ႇၸိူင်ႉၼႆ ႁဝ်းတေလႆႈၸႂ်ႉမႅၵ်ႉၸိူင်ႉၼႆၸိူင်ႉၼႆၼႆ။ ဝၼ်းၼၼ်ႉ ဢူဝ်ႈ ၶႃႈဝႃႈ ဢူၺ်း ၼေႃႈ ယဝ်ႉၵေႃႈ ၶႂ်ႈလႆႈမႅၵ်ႉၸိူင်ႉၼၼ်တႄႉတႄႉဢႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၶႃႈၶႂ်ႈပဵၼ်တႄႉတႄႉ ၸိူင်ႉၼင်ႇပီႈၶဝ် ၼႆၼၼ်ႉၼႃႇၼေႃႈ။ ၼၼ်ႉၵေႃႈ ပဵၼ်ဢၢႆႇတေႃႇၶႃႈ ၵေႃႉၼိုင်ႈ ႁႂ်ႈၵေႃႈပဵၼ်ႁႅင်း တွၼ်ႈတႃႇၶႃႈတေမႃးထိုင်ဝၼ်းမိူဝ်ႈၼႆႉ ၵေႃႉၼိုင်ႈပႃးမိူၼ်ၵၼ်ၼႆၶႃႈ။ ၶႃႈၶႂ်ႈဝႃႈ ယဝ်ႉၵေႃႈ ၶွပ်ႈၸႂ် တႄႉတႄႉဝႃႈဝႃႈၶႃႈ။ ဢၼ်ပၼ်တၢင်းႁူႉတၢင်းႁၼ်ၼႂ်းတႆးႁဝ်းၶႃႈယူႇတႃႇသေႇၶႃႈၼေႃႈ ပီႈယွတ်ႈၽိုၼ်ၼုမ်ႇ။ ဢူဝ်းႁူဝ်း ဢၼ်ၼေႃႈ သွၼ်ပၼ်လၢႆးမၼ်းၽွင်ႈဝႃႈ ပီႈၶဝ်တိုၼ်းၶိုၼ်းပဵၼ်သြႃႇယဝ်ႉ ၶိုၼ်းပဵၼ်သြႃႇလူင်မၼ်းၼေႃႈၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်တႄႉတႄႉၶႃႈ တီႈမႃးၶွမ်ႇမႅၼ်ႉပၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၶႃႈပိုတ်ႇလၢႆးလႆႈမႃးၼႆႉ ၼႆၸိုင် မၢင်ၸိူဝ်းၵေႃႈလၢတ်ႈဝႃႈ ၶႃႈႁဵတ်းလႆႈမႃးလၢႆပီဝႃႈ ၸိူင်ႉၼႆၼၼ်ႉၼေႃႈ။ ဢၼ်ၼႆႉ ၼႆ ၶႃႈပိုတ်ႇလၢႆးလႆႈမႃးၼႆႉ ၼႆ တေပဵၼ်မိူဝ်ႈ 8 လိူၼ်ပူၼ်ႉမႃးၶႃႈၼႃႇ။ မိူဝ်ႈသင်ဢႃႇ မိူဝ်ႈ 10 သင်ဢႃႇၼႆႉ မိူဝ်ႈၶႃႈယူႇၶွင်ႉတၢင်းပုၼ်ႉၶႃႈၼေႃႈ ပေႃးဝႃႈတိတ်းတၢမ်းၶႃႈလႆႈ တေလႆႈႁူႉၶႃႈယဝ်ႉ။ မိူဝ်ႈၶႃႈတေၶၢႆႉမႃးတီႈၼႆႈၼၼ်ႉၶႃႈၼႃႇ ၶႃႈႁဵတ်းၵႂႃႇၼၼ်ႉ ၼႆ တေပဵၼ်ယူႇမိူဝ်ႈ ဢၼ်ၼႆႉၶႃႈၼႃႇ တီႈဝီႇတီႇဢူဝ်ႇၼႆႉၶႃႈ ဝႃႈၶႃႈတေၸႃႉသႂ်ႇပၢၼ်ႇၶႃႈ ယေးငိုၼ်းၶႃႈၶႃႈၼေႃႈ။ ႁူႉဢမ်ႇႁူႉၵေႃႈ ၼင်ႈႁႂ်ႈမၢင်ႇဢဝ်တိၵ်းတိၵ်းၸိူင်ႉၼၼ်ၶႃႈ ႁဵတ်းဢဝ်တိၵ်းတိၵ်းၸိူင်ႉၼၼ် ႁႂ်ႈၵေႃႈၸူးၶိုၼ်းလႆႈၵႂႃႇၶႃႈၼေႃႈ။ တွင်းဝႃႈ ၶႃႈတေၶိုၼ်းဢဝ်ဝီႇတီႇဢူဝ်ႇၼၼ်ႉ ႁႂ်ႈၵေႃႈလူင်းပၼ်ၶႃႈၼႃႇ ဝႆႉပၼ်တီႈၶွမ်ႇမႅၼ်ႉတၢင်းတႂ်ႈၼႆႉၶႃႈ။ လဵဝ်ဢၼ်ၶႃႈသႂ်ႇ ဝၼ်းၶႃႈသႂ်ႇပၢၼ်ႇ ၵွင်ႉပၢၼ်ႇ တင်းၵွင်ႉယေးငိုၼ်းၶႃႈၼၼ်ႉၶႃႈၼေႃႈ။ ဢူဝ်ႇၶေႇ လိုၼ်းသုတ်း ဢၼ်ပဵၼ်ၶေႃႈထၢမ် ဢၼ်ၸိူဝ်းၼႂ်းၶွမ်ႇမႅၼ်ႉ ႁႂ်ႈၵေႃႈတၵ်ႉမႃးတီႈၼႂ်းသုၼ်ႇတူဝ် ႁႂ်ႈၵေႃႈလၢတ်ႈဝႃႈၸိူင်ႉၼႆၶႃႈၼေႃႈ။ ၶႃႈတေၶိုၼ်းမႃးႁုပ်ႈၵႅပ်ႈၵႅပ်ႈၵႂႃႇ ၸွမ်းၼင်ႇၶႃႈႁပ်ႉႁၼ်ၶႃႈ။ ဢမ်ႇမီးၶၢဝ်းယၢမ်းၼႆၶႃႈၼေႃႈ။ ဢမ်ႇမီးၶၢဝ်းယၢမ်းၼႆ ဢၼ်ၼႆႉ ၶႃႈၶႂ်ႈႁဵတ်းၶႃႈဢေႃႈ ၶႃႈဢမ်ႇမီးၶၢဝ်းယၢမ်းၼၼ်ႉၼႃႇ မၢင်ၸိူဝ်းမႃးလၢတ်ႈၸိူင်ႉၼႆ။ ၵူၺ်းၵႃႈ ၶႃႈၶႂ်ႈဝႃႈ ဢၼ်ဢမ်ႇမီးၶၢဝ်းယၢမ်းၼႆႉ ၼႆ ႁဝ်းႁဵတ်းၵၢၼ်ၼႆႉ 24 ၸူဝ်ႈမူင်းတႄႉ ဢမ်ႇပဵၼ်လႆႈယူႇယဝ်ႉၶႃႈဝႃႈ။ ၼႄႉၼွၼ်းဢၼ်ၼိုင်ႈတႄႉၵေႃႈ ႁဝ်းႁဵတ်းၵၢၼ်ၼႂ်းၶၢဝ်းတၢင်းၼႆႉ ၼႂ်း 1 ဝၼ်းၼႆႉ ႁဝ်းႁဵတ်းၵၢၼ်လၢႆၸူဝ်ႈမူင်းၶႃႈၼေႃႈ။ ယဝ်ႉၵေႃႈ ႁဝ်းသမ်ႉ ၼွၵ်ႈသေၼၼ်ႉယူႇ ႁဝ်းသမ်ႉၵႂႃႇႁဵတ်းသင်ၽွင်ႈ။ ပေႃးဝႃႈႁဝ်းတင်းတိုၵ်ႉမီးၶၢဝ်းယၢမ်းၵႂႃႇတူၺ်းၾူၼ်း ႁႄႈၵေႃႈ လဵၼ်ႈ တူၺ်းဢၼ်ပိူၼ်ႈႁဵတ်းၼႆ ဢမ်ႇၸႂ်ႈၵေႃႈတူၺ်းၸိူင်းၼႆ ဢမ်ႇၸႂ်ႈၵေႃႈမီးၶၢဝ်းယၢမ်းတွၼ်ႈတႃႇတေၵႂႃႇလဵၼ်ႈၵဵမ်းၼႆ ဢမ်ႇၸႂ်ႈၵေႃႈတိုၵ်ႉမီးၶၢဝ်းယၢမ်းတွၼ်ႈတႃႇတေၵႂႃႇၶွမ်ႇမႅၼ်ႉပိူၼ်ႈၼႆ ဢမ်ႇၸႂ်ႈၵေႃႈတိုၵ်ႉမီးၶၢဝ်းယၢမ်းတွၼ်ႈတႃႇတေၵႂႃႇထၢမ်လွင်ႈဝႃႈ ယူႇလီၵိၼ်ဝၢၼ်ပိူၼ်ႈႁႄ လွင်ႈသူၵိၼ်ယဝ်ႉႁႃႉ ၶဝ်ႈဢၢပ်ႇၼမ်ႉယဝ်ႉႁႃႉ သၵ်ႉၶူဝ်းယဝ်ႉႁႃႉ ၵိၼ်ၽၵ်းသင်လႃႇ ၼုင်ႈသိူဝ်ႈသင်လႃႇ မိူဝ်ႈၼႆႉ ဢေႃႈ ၸိူင်ႉ တင်းတိုၵ်ႉမီးၶၢဝ်းယၢမ်းၵႂႃႇထၢမ်ပိူၼ်ႈၸိူင်ႉၼၼ်ယူႇၼႆၸိုင် မၢႆၵႂၢမ်းဝႃႈ ႁဝ်းၶႃႈ ဢမ်ႇပႆႇႁတ်းလႅၵ်ႈ ၶၢဝ်းယၢမ်းႁဝ်းၼၼ်ႉ ႁဝ်းဢမ်ႇပႆႇဢဝ်ႁတ်းလႅၵ်ႈၵူၺ်းၶႃႈၼေႃႈ။ သၽႃႇဝၵူၼ်းၼႆႉသမ်ႉ ပေႃးဝႃႈႁဝ်းဢမ်ႇဝူၼ်ႉဝႃႈမၼ်းၵိုင်ႇၼႆ ႁဝ်းတေဢမ်ႇယွမ်းလႅၵ်ႈၼၼ်ႉၼႃႇၼေႃႈ။ မၢင်ၸိူဝ်းႁႅင်းလႄႈ တင်းမီးယူႇၶႃႈလူင် မိူဝ်ႈၶႃႈ မိူဝ်ႈတၢင်းၼႆႉ ၶႃႈယၢမ်ႈတူၺ်းၸိူင်းၼႆႉ တေႃႇထိုင်မိူင်းလႅင်းဢႃႈ ၸိူင်ႉၼႆၶႃႈၼႃႇ။ တူၺ်းထီႇဝီႇ မိူဝ်ႈယူႇတီႈႁိူၼ်းၵေႃႈ တူၺ်းၸိူင်းၼႆႉ ႁဝ်းမီးၾႆးလႅတ်ႇၵူၺ်းၶႃႈၼေႃႈ။ တူၺ်းၼႆႉ တေႃႇပႅတ်ႉထရီႇ ပေႃးမူတ်းပႅတ်ႈၼၼ်ႉၼႃႇ ဢေႃႈ မႄႈၵေႃႈလုၵ်ႉလႃႇၵမ်း ယဝ်ႉၵမ်းၵေႃႈဢမ်ႇၼွၼ်းၼႆ ပွင်ႇလွၼ်ႉၼႆၼၼ်ႉၼႃႇၼေႃႈ။ ၵၢင်ဝၼ်းၵေႃႈ သုတ်းလပ်းသုတ်းၼွၼ်းၼႃႇ ၸိူင်ႉၼႆ။ ယဝ်ႉၵေႃႈ မိူဝ်ႈယူႇမိူင်းထႆးၵေႃႈၼၼ်ႉ တူၺ်းၸိူင်းၼေႃႇမိူင်းလႅင်း ၸိူင်ႉၼႆ ၶႃႈၵႆႉၵႆႉႁဵတ်းၶႃႈ။ ပေႃးၼႆ မၢႆၵႂၢမ်းဝႃႈ ႁဵတ်းသင်ၼႆ ႁဝ်းဢမ်ႇယွမ်းလႅၵ်ႈလႃႇ တင်းတင်းတီႈ ႁဝ်းၵေႃႈၶႂ်ႈၼွၼ်းၼႆ တင်းၶႃႈဢမ်ႇယွမ်းလႅၵ်ႈလႃႇၼႆ ယွၼ်ႉပိူဝ်ႈ ႁဝ်းဝူၼ်ႉဝႃႈမၼ်းၵိုင်ႇၼၼ်ႉၼႃႇၼေႃႈ။ တွင်းဝႃႈ ႁဝ်းၵေႃႈတွင်းဝႃႈယွမ်းလႅၵ်ႈ ပေႃးဝႃႈႁဝ်း တွၼ်ႈတႃႇတေႁဵတ်းဝီႇတီႇဢူဝ်ႇ သင်သင်ဢႃႈ ၸိူင်ႉၼႆ ႁဝ်းသမ်ႉလၢတ်ႈဝႃႈ ႁဝ်းဢမ်ႇမီးၶၢဝ်းယၢမ်း မၢႆၵႂၢမ်းဝႃႈ ၼႂ်းပၢႆးဝူၼ်ႉႁဝ်း ဝူၼ်ႉဝႃႈမၼ်းဢမ်ႇပႆႇၵိုင်ႇလႅၵ်ႈလႄႈ ႁဝ်းဢမ်ႇႁတ်းလႅၵ်ႈမၼ်းၵူၺ်းၶႃႈၼေႃႈ။ ဢမ်ႇမေႃ တေလႆႈႁဵတ်းၸိူင်ႉႁိုဝ်ၶႃႈပီႈၼႆၶႃႈ။ ဢမ်ႇမေႃၼၼ်ႉၼႆ ၸင်ႇႁဝ်းသမ်ႉၶႂ်ႈမေႃယူႇႁႃႉၼႆ ဢၼ်ၼႆႉမၼ်းၵေႃႈ လူဝ်ႇလႆႈႁႃၼႆပႃးၶႃႈၼေႃႈ။ ႁဝ်းဢမ်ႇမေႃ ၸႂ်ႈယဝ်ႉ ဢမ်ႇမေႃ ႁဝ်းဢမ်ႇမီးၽႂ်မေႃမႃးမိူဝ်ႈဢွၼ်တၢင်းလႄႈ ဢမ်ႇမီးၽႂ်မေႃမႃးမိူဝ်ႈတေၸၢင်ႈၵိူတ်ႇ ၵူၺ်းၵႃႈ ႁဝ်းသမ်ႉၸင်ႇၶႂ်ႈမေႃယူႇႁႃႉ ဢၼ်ၼႆႉၶႃႈၼႃႇ။ ၶေႃႈၵႂၢမ်းဢၼ်ၼႆႉ ႁဝ်းလူဝ်ႇလႆႈၶိုၼ်းထၢမ်တူဝ်ၸဝ်ႈၵဝ်ႇႁဝ်း။ ယွၼ်ႉပိူဝ်ႈႁၢင်ႈဢၼ်ၼႆႉ ၶႃႈၶႂ်ႈဝႃႈတႄႉၵေႃႈ ၵူၼ်းၼုမ်ႇႁဝ်းၵူႈၵေႃႉဝႃႈ ၶေႃႈဢၢင်ႈလႄႈ တင်းလွင်ႈၶႂ်ႈပဵၼ်ၼႆႉ မၼ်းဢမ်ႇၵႂႃႇႁွႆးလဵဝ်ၵၼ်လႆႈယဝ်ႉဝႃႈ။ မၼ်းတေမီးၶေႃႈဢၢင်ႈလႄႈ တင်းလွင်ႈၶႂ်ႈပဵၼ်ၼႆႉၶႃႈၼႃႇ။ ပေႃးဝႃႈႁဝ်းဢဝ်ၶေႃႈဢၢင်ႈၼႆႉ ၼႆၵေႃႈ ႁဝ်းတေလႆႈၶေႃႈဢၢင်ႈၼႆ ႁဝ်းႁဵတ်းၶေႃႈဢၢင်ႈ ၼႆၵေႃႈ ႁဝ်းတေလႆႈၶေႃႈဢၢင်ႈၼႆ ႁဝ်းတေဢမ်ႇလႆႈလွင်ႈဢၼ်ႁဝ်းၶႂ်ႈပဵၼ်။ ပေႃးဝႃႈႁဝ်းၶႂ်ႈလႆႈလွင်ႈဢၼ်ႁဝ်းၶႂ်ႈပဵၼ် ၼႆၵေႃႈ ႁဝ်းဢမ်ႇၸၢင်ႈပၼ်ၶေႃႈဢၢင်ႈ။ ၶေႃႈဢၢင်ႈၵေႃႈပၼ် ဢၼ်ၶႂ်ႈပဵၼ်ၵေႃႈ ၶႂ်ႈပဵၼ်ႁႂ်ႈၵၼ်ၸိုင် မၼ်းဢမ်ႇၵႂႃႇႁွႆးလဵဝ်ၵၼ်လႆႈ မၼ်းဢမ်ႇၸႂ်ႈၵူႈၵၼ်လႆႈၼႃႇၼေႃႈ။ ပေႃးၼၼ်ၼႆ ႁဝ်းသမ်ႉတေလိူၵ်ႈဢၼ်လႂ်ဢၼ်ၼိုင်ႈၽွင်ႈ။ ၵူၺ်းၵႃႈ ပေႃးဝႃႈသုၼ်ႇတူဝ်ၶႃႈၶႂ်ႈဝႃႈတႄႉ ပေႃးဝႃႈႁဝ်းၶႃႈယူႇၸွမ်းၶေႃႈဢၢင်ႈလႄႈ မၼ်းၶိုၼ်ႈယႂ်ႇ ၼႆ ႁဝ်းၶိုၼ်ႈယႂ်ႇႁိုင်ယဝ်ႉ။ ယွၼ်ႉပိူဝ်ႈသင်ၼႆ ပေႃးဝႃႈပိူၼ်ႈၸူဝ်းႁဝ်းၵႂႃႇႁဵတ်းၼၼ်ႉၵေႃႈ ဢူၺ်း ႁဝ်းမေႃ ႁဝ်းဢမ်ႇတၢၼ်း ဢူဝ်း ႁူဝ်ၶိုၼ်ႈဢိူဝ်ႈ ႁူဝ်ၶႆႈဢိူဝ်ႈ ဝႃႈၸိူင်ႉၼႆ။ ပေႃးႁဝ်းႁဵတ်းၸိူင်ႉၼၼ် ၼႆ မိူၼ်ၼင်ႇပိူၼ်ႈၸူဝ်းႁဝ်းၵႂႃႇၵိၼ်ၸၢင်ႈၵၢၼ်ႉၶဝ်ႈၵၢပ်ႇၵႂႃႇ ပေႃးႁဝ်းလၢတ်ႈဝႃႈ ႁူဝ်လႅတ်ႇမႆႈၼႃႇလူင် ဢမ်ႇၸႂ်ႈၵေႃႈ ဢီႈသင်ၵေႃႈ ၵႆႉၼႃႇလူင် ႁိူဝ်ႉၼႃႇလူင် ဝႃႈၸိူင်ႉၼႆ။ ႁဝ်းပၼ်ၶေႃႈဢၢင်ႈပႅတ်ႈၵေႃႈ ႁဝ်းၵေႃႈဢမ်ႇၸၢင်ႈၵိၼ်ၸၢင်ႈပိူၼ်ႈၵၢၼ်ႉၶဝ်ႈၵၢပ်ႇ ႁဝ်းၵေႃႈဢမ်ႇၸၢင်ႈလႆႈငိုၼ်းမႃး ၼႂ်းဝၼ်းၼၼ်ႉမိူၼ်ၵၼ်ၵွၼ်ႇၶႃႈၼေႃႈ။ ၶေႃႈဢၢင်ႈလႄႈတင်းၶႂ်ႈပဵၼ်ၼႆႉ ဢမ်ႇၵႂႃႇႁွႆးလဵဝ်ၵၼ်လႆႈၶႃႈ။ ပေႃးဝႃႈဢူႈမႄႈႁၵ်ႉလုၵ်ႈဢွၼ်ႇၽိတ်းလၢႆးမၼ်း ၼႆၸိုင် မိူၼ်ၵၼ်တင်းႁၵ်ႉလုၵ်ႈဢွၼ်ႇ မိူၼ်ၵၼ်တင်းၽဝလုၵ်ႈဢွၼ်ႇလူႉၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈၼင်ႇၼၼ်ၼေႃႈ။ ပေႃးဝႃႈႁဝ်းႁၵ်ႉတူဝ်ႁဝ်းၶႃႈၽိတ်းလၢႆးမၼ်း ၼႆၵေႃႈ မၼ်းတေႁဵတ်းႁႂ်ႈတူဝ်ႁဝ်းလူႉၶႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းႁၵ်ႉတူဝ်ၸဝ်ႈၵဝ်ႇၽိတ်းလၢႆးၼႆ ၵေႃႈယဝ်ႉၵေႃႈ ဢမ်ႇၼပ်ႉလူဝ်ႇႁဵတ်းဢႃႈ ဢမ်ႇမေႃႁႃႉ ဢမ်ႇပဵၼ်ႁင်း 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 ယႃႇပေသွၼ်ဢႃႈ ဢမ်ႇပဵၼ်ႁင်း ယႃႇပေၽိုၵ်းဢႃႈ ယႃႇပေၽိုၵ်းဢႃႈ ဢဝ်ႁိုဝ်ၶႃႈ ၼွၼ်း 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 ယႃႇပေႁဵတ်း ယႃႇပေႁဵတ်းဢႃႈၼႆ။ ပေႃးႁဝ်းၶႃႈႁၵ်ႉတူဝ်ၸဝ်ႈၵဝ်ႇၽိတ်းလၢႆးမၼ်း ၼႆ ႁဝ်းၶႃႈတေၶၢၼ်ၸႂ်ၶႃႈၼေႃႈ။ ပေႃးဝႃႈတူဝ်ၸဝ်ႈၵဝ်ႇတေလူႉၶႃႈ။ ဢူဝ်ႇၶေႇ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ပေႃးပဵၼ်တူဝ်ၶႃႈၼႆၸိုင်ၼႆႉ ၶႃႈတေႁဵတ်းၵၢၼ်ၼၵ်း ပႆႇၸႂ်ႈဝႃႈ ၼၵ်းၸိူင်ႉႁိုဝ်ၼႆၸိုင် ပေႃးဢၼ်ၶႃႈၶႂ်ႈပဵၼ်ၼၼ်ႉၼႃႇၼေႃႈ၊ ပေႃးဝႃႈၶႃႈၶႂ်ႈပဵၼ်ၼႆႉ မၼ်းလူဝ်ႇလႆႈဢဝ်ဢႃႈ မၼ်းလူဝ်ႇလႆႈမေႃဢႃႈ မၼ်းလူဝ်ႇလႆႈႁဵတ်းဢႃႈၼႆႉ ဢမ်ႇပဵၼ် ႁႂ်ႈမၼ်းလူဝ်ႇလႆႈပဵၼ်ၼႃႇ။ မိူဝ်ႈၶႃႈတေၸႃႉ မိူဝ်ႈၶႃႈတေႁဵတ်းမိူၼ်တင်းၶႃႈၼေႃႈ ထၢႆႇဝီႇတီႇဢူဝ်ႇဢႃႈ သင်သင်ဢႃႈ ၸိူဝ်းၼႆႉ လွင်ႈလၢတ်ႈၵႂၢမ်းၸိူဝ်းၼႆႉလႄႈသင်ႁႃႉၼႆႉ ဢၼ်ၶႃႈၶႂ်ႈလၢတ်ႈၼၼ်ႉၼႆႉ ဢၼ်ၶႃႈလၢတ်ႈဢွၵ်ႇမႃးၵေႃႈ မၼ်းဢမ်ႇမိူၼ်ၵၼ်ၼႆ မၢင်ပွၵ်ႈမႃးၼႆႉ ၶိုၼ်းသဵင်ႈၸႂ်တေႃႇတူဝ်ၸဝ်ႈၵဝ်ႇ ႁႂ်ႈၶႂ်ႈၵေႃႈၶႂ်ႈၼွၼ်းၼႃႇလႃႈ ႁဵတ်းၸိူင်ႉၼႆၵေႃႈ ႁဵတ်းၸိူင်ႉၼႆ ဢူဝ်ႇၶေႇၼႆႉ ၶၢမ်ႈလႆႈ ႁႂ်ႈၵေႃႈၼွၼ်းၵႂႃႇပႅတ်ႈၸိူင်ႉၼၼ်ႁႄ မၢင်ပွၵ်ႈၵေႃႈ ၸႂ်ပွတ်းတေႃႇတူဝ်ၸဝ်ႈၵဝ်ႇ ႁႂ်ႈလပ်းၵႂႃႇပႅတ်ႈ မိူၼ်မိူဝ်ႈၽုၵ်ႈမႃး ဢူဝ်ႇၶေႇ ၶိုၼ်းမႃးတႄႇႁဵတ်းမႂ်ႇမႂ်ႇ ၼႆၼၼ်ႉၶႃႈၼေႃႈ။ မၼ်းၵေႃႈတိုၼ်းမီးဝႃႈ လွင်ႈဢၼ်ႁဝ်းၶႃႈ ႁဵတ်းၵၢၼ်ၼၵ်းၼၵ်း တွၼ်ႈတႃႇႁဝ်း ႁဵတ်းၵၢၼ်ၼၵ်း တွၼ်ႈတႃႇႁဝ်းၶႃႈတေလႆႈမႃး လွင်ႈဢၼ်ႁဝ်းၶႃႈလႆႈၼၼ်ႉၼႃႇ ႁဝ်းၵေႃႈတေလႆႈယွမ်းလႅၵ်ႈၶႃႈၼေႃႈ။ မီးၽႂ်ဢၼ်မေႃမႃးမိူၼ်တၢင်းဢႃႈ ၶႂ်ႈဝႃႈ ထႅင်ႈဢၼ်ၼိုင်ႈ ဢမ်ႇမီးငိုၼ်းၼႆၶႃႈၼေႃႈ။ ဢမ်ႇမီးငိုၼ်းၼၼ်ႉၼႃႇၼေႃႈ။ ပေႃးၼၼ်ၼႆ ငိုၼ်းဢၼ်လႆႈမႃး ၵူႈပႅၵ်ႉၵူႈပျႃး ဢၼ်ပဵၼ်ၼႂ်းထူင်ၼႂ်းထူင်ႁဝ်းႁႄႉၵေႃႈ ဢၼ်ႁဝ်းလႆႈမႃး ၵူႈပႅၵ်ႉၵူႈပျႃးၼၼ်ႉ ႁဝ်းသမ်ႉဢဝ်ငိုၼ်းႁဝ်းၼၼ်ႉ ၵႂႃႇၸတ်းၵၢၼ်ၸိူင်ႉႁိုဝ်ၽွင်ႈ။ ဢမ်ႇၼၼ်ၵေႃႈ ႁဝ်းပဵၼ်ၵူၼ်းဢၼ်ဢဝ်ငိုၼ်းႁဝ်းၼၼ်ႉ ၵႂႃႇၸတ်းၵၢၼ် ႁႂ်ႈပိူၼ်ႈႁၼ်ဝႃႈ ႁဝ်းမီးငိုၼ်းႁႃႉ။ ဢမ်ႇၼၼ်ၵေႃႈ ႁဝ်းသမ်ႉဢဝ်ငိုၼ်းႁဝ်းၼၼ်ႉ ၵႂႃႇၸတ်းၵၢၼ် တွၼ်ႈတႃႇမၼ်းတေမီးငိုၼ်းမႃးႁႃႉ ၶႃႈၼေႃႈ။ ႁဝ်းဢဝ်ငိုၼ်းႁဝ်းၼၼ်ႉ ၵႂႃႇႁဵတ်းႁႂ်ႈမိူၼ်ပိူၼ်ႈတူၺ်းႁၼ်ဝႃႈ ႁဝ်းမီးငိုၼ်းႁႃႉ။ ဢမ်ႇၼၼ်ၵေႃႈ ႁဝ်းဢဝ်ငိုၼ်းႁဝ်းၼၼ်ႉႁႄႉ ၶိုၼ်းၵႂႃႇႁဵတ်းႁႂ်ႈႁဝ်းမီးငိုၼ်းႁႃႉၼႆႉ မၼ်းၵေႃႈတေၵဵဝ်ႇဝႃႈတီႈၼၼ်ႈပႃးထႅင်ႈၶႃႈ။ ယွၼ်ႉပိူဝ်ႈႁၢင်ႈဢၼ်ၼႆႉ ၵူၼ်းႁဝ်းၵူႈၵေႃႉၵေႃႉၼႆႉ လၢႆးလႆႈၼႆႉ မၼ်းၵေႃႈမီးႁင်းၽႂ်ႁင်းမၼ်းၼေႃႈ ၼၼ်ႉၼႃႇၼေႃႈ။ ဢၼ်ၼႆႉ ဢၼ်ထႅင်ႈဢၼ်ၼိုင်ႈ ယဝ်ႉၵေႃႈ ထိုင်တီႈဝႃႈ ဢမ်ႇမီးငိုၼ်းၵမ်ႈပုင်ႉၵမ်ႈပုၺ်းႁႄႉတႄႉၵေႃႈ ပေႃးဝႃႈႁဝ်းတၼ်းတိုၵ်ႉမီးငိုၼ်းၾူၼ်း သႂ်ႇငိုၼ်းၾူၼ်းႁႄႉၵေႃႈ တူၺ်းလႆႈ ၼႂ်းဢိၼ်ႇထႃႇၼႅတ်ႉယူႇ ၼႆၸိုင်ၼႆႉ ငိုၼ်းဢၼ်ၼၼ်ႉၼႆႉ ႁဵတ်းႁႂ်ႈမၼ်းမႅတ်ႈလႆႈတီႈသုတ်း။ ပေႃးႁဝ်းၶႃႈသႂ်ႇငိုၼ်းၾူၼ်းၵႂႃႇ 1000 ၼႆၸိုင် ဢူဝ်ႇၶေႇ ငိုၼ်းၾူၼ်းႁဝ်း 1000 ငိုၼ်းမၢၼ်ႈၼႆႉၼႃႇ ပေႃးပဵၼ်မိူင်းမၢၼ်ႈၼႆႉ 1000 ၼႆႉ ၸႂ်ႉၶိုင်ႈၸူဝ်ႈမူင်းၵေႃႈ ဢမ်ႇၶႂ်ႈမီးၶႃႈၼေႃႈ။ ၶႃႈ မိူဝ်ႈတီႈဝၢၼ်ႈႁဝ်းၼႆႉ ပေႃးဝႃႈ ငိုၼ်း 1000 ၼၼ်ႉ ၼႆႉ ႁဝ်းသမ်ႉတေလႆႈမႅတ်ႈဢီႈသင်မႃးၽွင်ႈ တီႈၼႂ်းဢၼ်ႁဝ်းတေတူၺ်း ႁဝ်းတေၸႂ်ႉဢိၼ်ႇထႃႇၼႅတ်ႉၼၼ်ႉၼႃႇၼေႃႈ။ ႁဝ်းတေမႅတ်ႈမႃး ႁဝ်းတေၵႂႃႇတူၺ်း ဢၼ်မီးတၢင်းႁူႉတၢင်းႁၼ်မၼ်းၼႆႉ ႁဝ်းတေၵႂႃႇတူၺ်း ဢၼ်ပၼ်ပၢႆးႁူႉႁဝ်း ႁႂ်ႈမၼ်း ပၢႆးႁူႉႁဝ်းတိုၼ်းၼမ်မႃးလိူဝ်သေမိူဝ်ႈဝႃးၼႆႉ ဢမ်ႇၸႂ်ႈၵေႃႈ ႁဝ်းတေၵႂႃႇတူၺ်း ဢၼ်ပိူၼ်ႈတၢင်ႇလွင်ႈၸႂ်သုၵ်ႉသၵ်ႉ လႄႈ ပေႃးႁဝ်းၵႂႃႇ ပိူၼ်ႈၵေႃႈႁႆႈပၼ်ႁဝ်းၼႃႇၼေႃႈ ႁဝ်းၵေႃႈတူၺ်း ၼႆ ၶၢၼ်ၸႂ်မႃးၸွမ်းႁႂ်ႈၼၼ်ႉႁႃႉၼႆ မၼ်းၵေႃႈယူႇတီႈတူဝ်ႁဝ်းၵူၺ်းၶႃႈ။ ၶႃႈၶႂ်ႈပၼ်တၢင်းႁၼ်ထိုင်တႄႉၵေႃႈ ႁဝ်းတူၺ်း ဢၼ်ၵိုင်ႇၵၼ်တင်းၶၢဝ်းယၢမ်းဢၼ်ႁဝ်းၵႂႃႇလႅၵ်ႈ ႁဝ်းတူၺ်းဢၼ်ၵိုင်ႇၵၼ်တင်း ငိုၼ်းၾူၼ်းဢၼ်ႁဝ်းလႆႈလႅၵ်ႈၼႆၸိုင် မၼ်းတေတိူဝ်း ပီလႄႈပီ မၼ်းတေတိူဝ်းယိုတ်ႈယိုတ်ႈယိုတ်ႈၶိုၼ်ႈမႃး ႁႂ်ႈၵေႃႈမၼ်းတေဢွၵ်ႇၵီႈမႃးပၼ်ႁဝ်း ဢၼ်ၼၼ်ႉၶႃႈၼေႃႈ။ ၶႃႈၶႂ်ႈဝႃႈၸိူင်ႉၼၼ် မၼ်းၵေႃႈမိူၼ်ၵၼ်တင်းၵၢၼ်ႁဝ်းလူင်းတိုၼ်းဢၼ်ၼိုင်ႈၶႃႈ။ ယဝ်ႉၵေႃႈ မိူဝ်ႈၶႃႈႁဵတ်းၵၢၼ်မႄႈဝၢၼ်ႈ ၼႆႉ ဝႃႈမိူဝ်ႈၶႃႈယူႇတီႈမိူင်းႁဝ်းၶႃႈၼေႃႈ မိူဝ်ႈၶႃႈယူႇတီႈမိူင်းႁဝ်းၼႆႉ ၶႃႈတေထွမ်ႇ ၵႂၢမ်းပၼ်ႁႅင်းၸႂ်ဝႃႈၸိူင်ႉၼႆၼမ်ၼေႃႈ။ ယဝ်ႉၵေႃႈ ၶႃႈတေထွမ်ႇပိုၼ်း ဢၼ်ပဵၼ်ၵူၼ်းဢွင်ႇမၢၼ် ၶဝ်ႁဵတ်းၸိူင်ႉႁိုဝ်ႁႄႉၵေႃႈဢွင်ႇမၢၼ် မၢင်ၸိူဝ်းၼႆႉ ၶဝ်ၶၢၼ်ၸႂ် ၶၢၼ်ၸႂ် ဢႃးလူဝ်း ၶၢၼ်ၸႂ် ၶၢၼ်ၸႂ်ႁႅင်းၼႆ ၶဝ်ႁဵတ်းၸိူင်ႉႁိုဝ်ဢွင်ႇမၢၼ်ၵႂႃႇ ဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ် ၽိူဝ်ႇၶႃႈမႃးမိူင်းထႆးၼႆႉ ၶႃႈမႃးႁဵတ်းၵၢၼ်မႄႈဝၢၼ်ႈ ပေႃးၼၼ်ၼႆ တင်းဝၼ်းတင်းဝၼ်း ၶၢဝ်းယၢမ်းၶႃႈၼၼ်ႉၼႆႉ ၶႃႈတေသွတ်ႇထွမ်ႇ သၢႆထွမ်ႇႁူ ဢဝ်သၢႆထွမ်ႇႁူၼႆႉ ၼဵပ်းႁူဝႆႉတႃႇသေႇၶႃႈၼႃႇ ႁူပူတ်းၸဵပ်းဢႃႈ ႁႂ်ႈၵေႃႈဢဝ်သၢႆၶဝ်ၼႆႉ ႁႂ်ႈၵေႃႈ တတ်းၽၢႆႁႂ်ႈထွမ်ႇ တွၼ်ႈၼႃႈ ပေႃႈလဵင်ႉမႄႈလဵင်ႉၶဝ်ႁွင်ႉၸႂ်ႉ တတ်းၽၢႆႁႂ်ႈထွမ်ႇ တီႈၼႂ်းယူႇထုပ်ႉ ႁႂ်ႈၵေႃႈ ဢၼ်ၶႃႈၶႂ်ႈလဵပ်ႈႁဵၼ်းၼၼ်ႉ ႁႂ်ႈထွမ်ႇတင်းဝၼ်းတင်းဝၼ်းၼႆႉ လႆႈႁဵတ်းၸိူင်ႉၼၼ်မႃးၶႃႈ။ တွင်းဝႃႈ ႁဝ်းၵေႃႈၶိုၼ်းထတ်းတူၺ်းၼၼ်ႉၼႃႇ ဝႃႈႁဝ်းဢဝ်ငိုၼ်းႁဝ်းၼၼ်ႉ ႁႂ်ႈၵေႃႈၵႂႃႇႁဵတ်းဢီႈသင်ၽွင်ႈၼႆ ၸိူင်ႉၼၼ်ၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢႅင်ႇၵေႃႈ ဢၼ်လႂ်ၵေႃႈယဝ်ႉၶႃႈၼေႃႈ ပေႃးႁဝ်းၶႂ်ႈၵႂႃႇဝႆးဝႆးၼႆ မၼ်းၵေႃႈလႆႈဢဝ်ငိုၼ်းသေၵေႃႈလႅၵ်ႈမႃးၶႃႈၼေႃႈ။ ယွၼ်ႉပိူဝ်ႈႁၢင်ႈဢၼ်ၼႆႉ ပေႃးႁဝ်းၶႃႈ မိူၼ်ၸိူင်ႉၶႃႈလၢတ်ႈၼႄပၼ်မိူဝ်ႈၵႆႈၼၼ်ႉၼႃႇဝႃႈ ပေႃးႁဝ်းၶႃႈၶႂ်ႈဝဵၵ်ႈႁႂ်ႈ ႁဝ်းၶႃႈၶႂ်ႈႁႂ်ႈၼႆႉ မီးၽၢၼ်ႇလိၼ်ၶႃႈၼေႃႈ ႁဝ်းတေဢဝ်သဵမ်ဝဵၵ်ႈႁႃႉ ဢမ်ႇၸႂ်ႈၵေႃႈ ႁဝ်းတေဢဝ်ၵႂၢႆးႁႂ်ႈၵေႃႈထႆႁႃႉ ဢမ်ႇၸႂ်ႈၵေႃႈ ႁဝ်းတေဢဝ်ၸၢၵ်ႈႁႂ်ႈၵေႃႈ ၸၢၵ်ႈထႆၼႃးႁႂ်ႈၵေႃႈထႆႁႃႉ ဢမ်ႇၸႂ်ႈၵေႃႈ ႁဝ်းတေဢဝ်ၵႃးၸၢင်ႈလူင်ႁႂ်ႈၵေႃႈထႆႁႃႉၼႆ မၼ်းၵေႃႈယူႇတီႈႁဝ်းၸႂ်ႉၶိူင်ႈမိုဝ်းၼၼ်ႉ လွင်ႈဝႆးလွင်ႈထိူင်းမၼ်းၵေႃႈဢမ်ႇမိူၼ်ၵၼ် ယဝ်ႉၵေႃႈႁႅင်းငိုၼ်းမၼ်းၵေႃႈဢမ်ႇမိူၼ်ၵၼ်ၵမ်းလဵဝ်ၼၼ်ႉၼႃႇၼေႃႈ ဢလၢင်းမၼ်းၵေႃႈ တွင်းဝႃႈဢၼ်ၼႆႉဢၼ်ၼိုင်ႈ ယဝ်ႉၵေႃႈႁဝ်းၵေႃႈၶိုၼ်းထတ်းတူၺ်းဝႃႈ ဢၼ်လႂ်မၼ်းၵိုင်ႇလႅၵ်ႈယူႇႁႃႉ တႃႇႁဝ်း ၸင်ႇႁဝ်းသမ်ႉလူဝ်ႇယူႇႁႃႉ ၸင်ႇမၼ်းသမ်ႉၸမ်ပဵၼ်တႃႇႁဝ်းယူႇႁႃႉၼႆ ႁဝ်းၶႃႈၶိုၼ်းမႄးထတ်းတူၺ်းဢၼ်ၼႆႉၵေႃႈလီၶႃႈၼေႃႈ။ မိူၼ်ၼင်ႇၾူၼ်းႁဝ်းၵေႃႈၼၼ်ႉၼႃႇ ပေႃးႁဝ်းၶႂ်ႈလႆႈႁႂ်ႈၵႅမ်ႇရႃႇၶႅမ်ႉၶႅမ်ႉ ဢမ်ႇၸႂ်ႈၵေႃႈ ႁဝ်းၶႂ်ႈယိပ်းႁႂ်ႈမၼ်းၸွင်ႇတွင်ႇတႅင်ႇတႅင်ႇ ႁႂ်ႈၵေႃႈမၼ်းၵွင်ႈတိုဝ်ႉတိုဝ်ႉတႃႉတႃႉ ၼႆၸိုင် ႁဝ်းၵေႃႈၵႃႈလႆႈဢဝ်ႁႅင်းငိုၼ်းႁဝ်း တွၼ်ႈတႃႇမၼ်းတေၵႂႃႇလႅၵ်ႈဢဝ်မႃးလႆႈၾူၼ်းဢၼ်လီလီဢၼ်ၼိုင်ႈၼၼ်ႉၼႃႇၼေႃႈ။ မၼ်းတေပဵၼ်ၸိူင်ႉၼၼ်မိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈႁဝ်းသမ်ႉ ၶႂ်ႈဢဝ်ငိုၼ်းဢိတ်းဢွၼ်ႇႁႂ်ႈၵေႃႈ ႁဝ်းၶႂ်ႈဢဝ်သိုဝ်ႉ ၵေႃႈႁႂ်ႈၸဝ်ႈၾူၼ်းၼၼ်ႉပၼ်မႃးၾူၼ်းဢၼ်လီလီႁဝ်း ၼႆ မၼ်းၵေႃႈဢမ်ႇၸၢင်ႈ မၼ်းၵေႃႈၵႃႈလႆႈလႅၵ်ႈ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ တေလႆႈတႄႇႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉထၢမ်မႃးၼမ်ၼႃႇ။ တွၼ်ႈတႃႇၶႃႈတႄႉ တွၼ်ႈတႃႇလၢႆလၢႆၵေႃႉ မၼ်းၵေႃႈတေဢမ်ႇမိူၼ်ၵၼ်ၼႃႇ။ ပေႃးပဵၼ်တွၼ်ႈတႃႇၶႃႈၼႆ ၶႃႈတေမီးယွၼ်ႉသင်ၼႆၶႃႈ။ မိူဝ်ႈၶႃႈယူႇတီႈဝၢၼ်ႈၵေႃႈ ၶႃႈမီးယွၼ်ႉသင်ၼႆ ၶႃႈၶႂ်ႈႁဵတ်းၼႆ ၶႃႈၶႂ်ႈပဵၼ်ၵူၼ်းဢၼ်လႄႇမိူင်း လႄႇမိူင်း ဢူဝ်ႈ တီႈၼႆႈတီႈၼႆႈၼႃႇ ဢူဝ်ႈ ၼႆၼႆၵေႃႈ ထၢႆႇၼႄၸိူဝ်းဢၼ် ထိုင်တီႈဝႃႈၶဝ်ဢမ်ႇယၢမ်ႈၵႂႃႇတီႈၼၼ်ႈသေတႃႉၵေႃႈ ယွၼ်ႉပိူဝ်ႈၶႃႈယၢမ်ႈၵႂႃႇလႄႈ ႁႂ်ႈၶဝ်လႆႈႁၼ်ပႃးၼႆ ၶႃႈမီးပဝ်ႉမၢႆဢၼ်ၼႆႉဢၼ်ၼိုင်ႈၶႃႈၼေႃႈ။ မိူဝ်ႈၶႃႈတေၸႃႉၶဝ်ႈမႃးတီႈမိူင်းထႆးၶႃႈ။ ယဝ်ႉၵေႃႈထႅင်ႈလွင်ႈၼိုင်ႈၵေႃႈ တေၸၢင်ႈတိူဝ်ႉမၢင်မၢင်ၵေႃႉၶႃႈၼေႃႈ။ ယွၼ်ႉပိူဝ်ႈႁႃမၼ်းၵေႃႈပဵၼ်ပၢႆးဝူၼ်ႉသုၼ်ႇတူဝ်ၶႃႈၶႃႈၼေႃႈ။ ၼႆႉ မိူဝ်ႈၶႃႈတေၸႃႉၶဝ်ႈမႃးမိူင်းထႆးၼႆႉ ၶႃႈႁၼ်ဢၼ်ၼိုင်ႈတႄႉၵေႃႈ မိူၼ်ၸိူင်ႉတွၼ်ႈတႃႇတူဝ်ၶႃႈၶႃႈၼေႃႈ ၶႃႈပၵ်းၸႂ်ပႅတ်ႈဢၼ်ၼိုင်ႈတႄႉၵေႃႈ ၶႃႈတေၵႂႃႇ မိူၼ်ၸိူင်ႉၵူၼ်းတႆးႁဝ်း ဢမ်ႇၵျိူၵ်ႈလၢတ်ႈၵႂၢမ်းတႆး ယဝ်ႉၵူၼ်းတႆး ဢမ်ႇၵျိူၵ်ႈတႅမ်ႈလိၵ်ႈတႆး ဢမ်ႇၵျိူၵ်ႈၸႂ်ႉလိၵ်ႈတႆး ဝႃႈၸိူင်ႉၼႆ တေၸိူင်ႉၼႆၸိုင် မၢင်ၵေႃႉၼႆႉ ၸိုဝ်ႈသဵင်လင်လင်ၼၼ်ႉၼေႃႈ ၵေႃႈဢမ်ႇၵျိူၵ်ႈၸႂ်ႉလိၵ်ႈတႆး ဢမ်ႇၵျိူၵ်ႈၸႂ်ႉၵႂၢမ်းတႆးၼႆ ၶႃႈၼႆႉ မၼ်းမိူၼ် မၼ်းၸဵပ်းဢႃႈ မၼ်းၸဵပ်းၼႆ ဢလူဝ်း တေႃႇဢၼ်ပဵၼ် တေႃႇပူႇမွၼ်ႇၼၢႆးယႃႈႁဝ်း တေၶူင်သၢင်ႈဢွၵ်ႇမႃးပၼ်ႁဝ်းလႆႈ ၵႂၢမ်းလၢတ်ႈၼိုင်ႈၸၢဝ်းၶိူဝ်း ဢမ်ႇၸႂ်ႈၵေႃႈ လိၵ်ႈၼိုင်ႈၶိူဝ်းၼႆ မၼ်းယၢပ်ႇႁႄႉၵႃႈႁိုဝ်ၼၼ်ႉၼႃႇၼေႃႈ။ တွၼ်ႈၼၼ်ႉ ႁဝ်းၶႃႈတေမႃးႁဵၼ်းႁႂ်ႈ တွၼ်ႈၼၼ်ႉ တေမေႃဢၢၼ်ႇမေႃလူဝႆႉ ပေႃးဢမ်ႇငၢႆႈယဝ်ႉ ပေႃးၼၼ်ၼႆ ပေႃးၶဝ်ၶူင်သၢင်ႈဢွၵ်ႇမႃးၼႆ ၼိုင်ႈၶဵၼ်းယၢပ်ႇဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၶႃႈဝႃႈ ဝၼ်းၸဝ်ႉၸဝ်ႉမႃး ၵဝ်ၵေႃႈတေဢၢၼ်းပဵၼ်ၵူၼ်းဢၼ်ၸိုဝ်ႈသဵင်ယႂ်ႇယႂ်ႇၵေႃႉၼိုင်ႈ ၼႆတႄႉၵေႃႈ ၶႃႈပဵၼ်ၸိုဝ်ႈသဵင်ယႂ်ႇတႄႉ ဢမ်ႇၸႂ်ႈၶႃႈၼႃႇ။ ၶႃႈမီးပဝ်ႉမၢႆ မိူဝ်ႈၶႃႈတေၸႃႉႁဵတ်းၼၼ်ႉၼႃႇ ၶႃႈပဵၼ်ၵူၼ်းၸိုဝ်ႈသဵင်ယႂ်ႇယႂ်ႇၵေႃႉၼိုင်ႈ။ ၶႃႈၶႂ်ႈမေႃလၢတ်ႈၵႂၢမ်းႁႃႈၽႃႇသႃႇ ၶႄႇၵေႃႈမေႃလၢတ်ႈ ဢင်းၵိတ်ႉၵေႃႈမေႃလၢတ်ႈ ထႆးၵေႃႈမေႃလၢတ်ႈ မၢၼ်ႈၵေႃႈမေႃလၢတ်ႈ တႆးၵေႃႈမေႃလၢတ်ႈ ၼႆႁႂ်ႈၵေႃႈ တွၼ်ႈၼင်ႇၶႃႈမေႃလၢတ်ႈထိုင်မွၵ်ႈၶႃႈၼႆႉၼႃႇ ၶႃႈတင်းတိုၵ်ႉၸႂ်ႉလိၵ်ႈတႆးၵႂၢမ်းတႆးယူႇ ဢမ်ႇႁၼ်ႁႃႉၼႆၶႃႈ။ ၶႂ်ႈႁဵတ်းၸိူင်ႉၼႆၼႆႉၼေႃႈ။ မိူဝ်ႈၶႃႈတေၸႃႉၶဝ်ႈမႃးမိူင်းထႆးၶႃႈၼေႃႈ ၵေႃႈမိူဝ်ႈ 4 ပီ ၸမ်တေထိုင် 4 ပီၶႃႈလႄႈၼႆႉ ၶႃႈၵေႃႈမီးၸိူင်ႉၼၼ်ႁႂ်ႈၵေႃႈ မိူဝ်ႈတႄႇတႄႇၶႃႈ တေပဵၼ်ဝႃႈၼႆ ၶႃႈႁဵတ်းၸိူင်ႉၼႆၵေႃႈ တေပဵၼ်မႃးၶႃႈ။ တေႁဵတ်းၸိူင်ႉႁိုဝ် ႁႂ်ႈပိူၼ်ႈတူၺ်းႁဝ်းၼမ်ၼမ်ၼႆၶႃႈၼေႃႈ။ ဝီႇတီႇဢူဝ်ႇႁူၼ် ဢၼ်ပဵၼ်ၶေႃႈထၢမ်မႃးၼႆႉၵေႃႈ ထၢမ်မႃးတီႈၼႂ်းသုၼ်ႇတူဝ်ၶႃႈၵေႃႈၼမ် ယဝ်ႉၵေႃႈ ထၢမ်မႃးတီႈၼႂ်းၶွမ်ႇမႅၼ်ႉၵေႃႈမီးၶႃႈၼေႃႈ။ ဢၼ်ၼႆႉ တေႁဵတ်းႁႂ်ႈပိူၼ်ႈတူၺ်းဝီႇတီႇဢူဝ်ႇႁဝ်းၼမ်ၼမ် ၵူၼ်းတူၺ်းဝီႇတီႇဢူဝ်ႇႁဝ်း ႁႂ်ႈၵူၼ်းၵူတ်းလၢႆႉႁဝ်းၸိူဝ်းၼႆႉ ႁႂ်ႈမၼ်းၼမ်ၼမ်လႃႇၼႆၸိုင် ဢၼ်ၼႆႉၼႆႉၶႃႈၼႃႇ မၼ်းယူႇတီႈဝႃႈ ပဵၼ်ႁိုဝ်ၵေႃႈယဝ်ႉဝႃႈ ဝီႇတီႇဢူဝ်ႇၵူႈႁူဝ် ဢၼ်ဢွၵ်ႇမႃးၼႃႈၾူၼ်းႁဝ်းၼႆႉ ႁဝ်းဢမ်ႇလိူၵ်ႈတူၺ်း ပိုတ်ႇတူၺ်းမၼ်းၵူႈႁူဝ်ယဝ်ႉ။ တွၼ်ႈၼင်ႇၼႆ ႁဝ်းဢမ်ႇလိူၵ်ႈပိုတ်ႇတူၺ်းမၼ်းၵူႈႁူဝ် ဢၼ်ႁဝ်းဝူၼ်ႉဝႃႈ ႁဝ်းၶႂ်ႈတူၺ်းၼၼ်ႉၵူၺ်း ႁဝ်းၸင်ႇၵွႆႈပိုတ်ႇတူၺ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဢၼ်ပဵၼ် ဢၼ်ႁဝ်းၵျိူၵ်ႈၼၼ်ႉၵွၼ်ႇ ႁဝ်းၸင်ႇၵွႆႈၵူတ်းလၢႆႉ ဢမ်ႇၸႂ်ႈၵေႃႈ ႁဝ်းၸင်ႇၵွႆႈပၼ်ႁူဝ်ၸႂ် ႁဝ်းၸင်ႇၵွႆႈပၼ်ဢီႈသင်ၼၼ်ႉၼႃႇၼေႃႈ။ ၼၼ်ႉလႄႈၵေႃႈ ယူႇဢိင်ၼိူဝ်တီႈဝႃႈ ပေႃးပိူၼ်ႈဢမ်ႇၵျိူၵ်ႈၵေႃႈ ႁဝ်းၵေႃႈဢမ်ႇၵျိူၵ်ႈၵၼ်ၼေႃႈ၊ ပေႃးပိူၼ်ႈၵျိူၵ်ႈၵေႃႈ ႁဝ်းၵေႃႈၵျိူၵ်ႈ မၼ်းၵေႃႈတေပဵၼ်ၸိူင်ႉၼၼ်ၶႃႈၼႃႇ။ ႁဝ်းၵေႃႈ ၸိူင်ႉၼႆၼႆႉ ၶႃႈၵေႃႈသွၼ်ဝႆႉတီႈၼႂ်းပၢင်သွၼ်ပႃးမိူၼ်ၵၼ်ၶႃႈၼေႃႈ ဝႃႈ တွၼ်ႈတႃႇသင်သိင်သင်သိင် ဝႃႈၸိူင်ႉၼႆၶႃႈၼေႃႈ။ မၼ်းၵေႃႈတေမီးလၢႆလၢႆလွင်ႈတၢင်းၵႂႃႇၶႃႈၼေႃႈ။ မူတ်းယဝ်ႉၶႃႈယဝ်ႉ။ ၵူႈလွင်ႈၼႆႉၼႆႉ ပေႃးဝႃႈႁဝ်းၶႃႈလူင်းမိုဝ်းႁဵတ်းသၢင်ႈၼႆႉ မၼ်းၵေႃႈဢမ်ႇလႆႈယၢပ်ႇ ဢလႃးပႃးလဵၼ်း ထိုင်မွၵ်ႈၵူၼ်းဢမ်ႇႁဵတ်းလႆႈၼႆၼၼ်ႉၼေႃႈ။ ၵူၺ်းၵႃႈ ယူႇတီႈဝႃႈ ႁဝ်းသမ်ႉတေယွမ်းလႅၵ်ႈႁႄၵေႃႈ ယွမ်းႁဵတ်းမၼ်းယူႇႁႃႉၼႆၵူၺ်းၶႃႈ။ ဢူဝ်ႇၶေႇ ၵေႃႈၶိုၼ်းမႃးထတ်းတူၺ်းတူဝ်ၸဝ်ႈၵဝ်ႇႁဝ်းၼၼ်ႉၼႃႇၼေႃႈ ဝႃႈႁဝ်းသမ်ႉၶႂ်ႈပဵၼ်ဢီႈသင်ၽွင်ႈ ၼႂ်းၸူဝ်ႈၸၢတ်ႈပၢၼ်ၼႆႉ ဢၼ်ႁဝ်းၶႃႈၵိူတ်ႇပဵၼ်မႃးၵေႃႉၼႆႉ ၼႆၸိုင် ႁဝ်းသမ်ႉၶႂ်ႈႁဵတ်းဢီႈသင် ႁႂ်ႈပဵၼ်ၵႂႃႇလႆႈၽွင်ႈၼၼ်ႉၼႃႇၼေႃႈ။ ဢၼ်ၼႆႉဢၼ်ၼိုင်ႈ။ ယဝ်ႉၵေႃႈ မၢင်ဢၼ်ၼႆႉ ၼႂ်းၶၢဝ်းယၢမ်းႁဝ်းၶႃႈ မီး 24 ၸူဝ်ႈမူင်းၼႆႉ မိူၼ်ၵၼ်ၵူၺ်း။ ၵူၺ်းၵႃႈ 24 ၸူဝ်ႈမူင်းၼႆႉ ႁဝ်းၵႂႃႇၸႂ်ႉတိုဝ်းၼႂ်းတွၼ်ႈတီႈလႂ်ၽွင်ႈ။ မၢင်ဢၼ်ၼႆႉ ႁဝ်း ဢူဝ်း ၵုမ်ႇၵႃႈထၢမ်လွင်ႈယူႇၵိၼ်လီၵိၼ်ဝၢၼ်ႁႄ ဢမ်ႇၸႂ်ႈၵေႃႈ ၵုမ်ႇၵႃႈထၢမ်လွင်ႈၵိၼ်ၶဝ်ႈၵိၼ်ၼမ်ႉပိူၼ်ႈယူႇၵူၺ်း ၼႆၵေႃႈ ႁဝ်းၵေႃႈလႆႈၸႂ်ႉၶၢဝ်းယၢမ်းမိူၼ်ၵၼ်ၶႃႈ။ ၸိူင်ႉၼၼ် မၢင်ဢၼ်ၼႆႉ ပေႃးႁဝ်းၵႂႃႇၸိူင်ႉၼၼ်ၼႆ တႅၼ်းတီႈႁဝ်းတေၵႂႃႇႁဵတ်းၸိူင်ႉၼၼ်လၢႆလၢႆၼၼ်ႉၼႃႇ ႁဝ်းတေၵႂႃႇႁဵတ်းတၢင်ႇမဵဝ်းလူး ဢၼ်ၵိုင်ႇလိူဝ်သေၼၼ်ႉလူးၼၼ်ႉၼႃႇၼေႃႈ။ ၼႄႉၼွၼ်းဢၼ်တႄႉၵေႃႈ ထိုင်တီႈဝႃႈႁဝ်းဢမ်ႇၵႂႃႇၵိၼ် ႁဝ်းဢမ်ႇၵႂႃႇထၢမ်ဝႃႈ ၵိၼ်ၶဝ်ႈယဝ်ႉႁႃႉ ၵိၼ်ၼမ်ႉယဝ်ႉႁႃႉ ႁဵတ်းတႄႉၵေႃႈ ၶဝ်ၵေႃႈတေဢမ်ႇထိုင်တီႈၸၼ်ႉတီႈ ပေႃးႁဝ်းဢမ်ႇၵႂႃႇထၢမ်ၼႆ ၶဝ်တေၶၢမ်ႇဢိုပ်းၶဝ်ႈႁႂ်ႈၵေႃႈ ဢိုပ်းၶဝ်ႈတၢႆဝႆႉထႃႈတႄႉၵေႃႈ ဢမ်ႇပဵၼ်လႆႈၵၼ်ၼေႃႈ။ ၵွပ်ႈၼၼ်လႄႈ လွင်ႈၸိူဝ်းၼၼ်ႉၼႆႉ ပဵၼ်ဢၼ်ပိူၼ်ႈဢဝ်ႁဵတ်းယူႇၵူႈဝၼ်းဝၼ်းယူႇယဝ်ႉလႄႈ ပေႃးၼၼ်ၼႆ ႁဝ်းသမ်ႉတေႁဵတ်းဢီႈသင်ၽွင်ႈ တွၼ်ႈတႃႇႁႂ်ႈႁဝ်းတိူဝ်းၶိုပ်ႈၼႃႈလႄႈ တွၼ်ႈတႃႇႁႂ်ႈမၼ်းပဵၼ်လွင်ႈၵမ်ႉထႅမ်တေႃႇ ဢၼ်ႁဝ်းၶႂ်ႈပဵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸင်ႇၵွႆႈၶိုၼ်းထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈၶႃႈၼႃႈ။ ဢၼ်ၶႃႈတွပ်ႇၵၼ်ၼႆႉၵေႃႈ ဝူၼ်ႉဝႃႈၵူႈၵေႃႉၵေႃႈ တေလႆႈၶေႃႈတွပ်ႇမၼ်းၵႂႃႇယူႇၶႃႈၼေႃႈ။ ဢေႃႈၶႃႈ ပေႃးဢၼ်လႂ်ဢမ်ႇပွင်ႇၸႂ်သင် ၸင်ႇၶိုၼ်းထၢမ်ဝႆႉတႂ်ႈၶွမ်ႇမႅၼ်ႉလႆႈယူႇၶႃႈၼႃႈ။ မႂ်ႇသုင်ၶႃႈ။